ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ၼတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်း မၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇမူပိူင်ႇလႆႈၼႆ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဝႃႈဢၼ်ႁဝ်းပိူင်ႇၽွင်းငမ်းၸီႉသင်ႇလႆႈၼၼ်ႉ ၶဝ်ႈယဝ်ႉယႃႇပေဢွၵ်ႇလႄႈၼႆၵေႃႈဢမ်ႇလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလႄႈၼႆၵေႃႈဢမ်ႇလႆႈ၊ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈဢမ်ႇလႆႈ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလႄႈၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ ပွင်းယဝ်ႉဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ။ တီႈဢၼ်ႁဝ်းဝူၼ်ႉထတ်းတူၺ်းတီႈလူမ်းထူၺ်ႈၸႂ်ၼႆႉ ႁဝ်းဝူၼ်ႉၼႆ ဢမ်ႇၸႂ်ႈဝႃႈတူၺ်းလွၵ်းလွၵ်းလၢႆလၢႆ တူၺ်းႁႂ်ႈပေႃးႁူႉဢၼ်သၽႃႇဝပိူင်တႄႉတႄႉမၼ်းပဵၼ်ယူႇ၊ သၽႃႇဝပိူင်တႄႉတႄႉမၼ်းပဵၼ်ယူႇ ဝႃႈၼၼ်။ ၸွင်ႇမၼ်းမၼ်ႈၵိုမ်းတႄႉႁႃႉၼႆ၊ ၸွင်ႇမၼ်းပဵၼ်သုၶတႄႉႁႃႉၼႆ၊ ၸွင်ႇမၼ်းပဵၼ်ဢတ်ႉတတႄႉႁႃႉၼႆ၊ ၶႂ်ႈႁူႉႁၼ်ပွင်ႇၸိူင်ႉၼၼ် ပဵၼ်ၼင်ႇၵဝ်ႇ။ ဝူၼ်ႉလွင်ႈပိူၼ်ႈလႄႈသင် လွင်ႈႁဝ်းလႄႈသင် ဢဝ်တင်ႈတႄႇႁဝ်းဢဝ်ၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းပိူင်ႇၽွင်းငမ်းၸီႉသင်ႇလႆႈၼႆႉ ၸင်ႇဝႃႈမၼ်းၵိူင်းလႅၵ်ႈလၢႆႈၶၢႆႉမႃးယူႇ ၵူႈမိူဝ်ႈၵူႈဝၼ်း ၵူႈဝူင်ႈၵူႈလိူၼ်ၵူႈပီ မၼ်းဢမ်ႇမိူၼ်ၵဝ်ႇ။ ယွၼ်ႉပိူဝ်ႈၼၼ်ၼႃႇ မၼ်းဢမ်ႇမိူၼ်ၵဝ်ႇ မၼ်းပိူင်ႈမႃးယူႇၵူႈဝၼ်းဝၼ်း မၼ်းၽူဝ်ႉမၼ်းပင်းမႃးယူႇ။ မိူၼ်ၼင်ႇႁိူၼ်းတီႈမၼ်းယူႇမႃးၶၢဝ်းယၢမ်းႁိုင်ယဝ်ႉၼႆၵေႃႈ မူတ်းပူၵ်းမူင်ႈမႅင်း သႆႉၵိၼ်လွၼ်ႉၵိၼ်ၵႅၼ်မၼ်းမူတ်းဢႃႈ။ ၸွမ်းၶိူဝ်းၼႆႉ ၸွမ်းသဝ်ၼႆႉ ၸွမ်းမႆႉၽႃၼႆႉ ၸိူဝ်းၼႆႉ ၸွမ်းႁိူၼ်းတင်းလင်ၼၼ်ႉၼႃႇ။ မၼ်းၶႂ်ႈတႃးၵိူဝ်တႃးၼႆႉ မၼ်းမႆႈတၢင်းၼွၵ်ႈဢေႈၼႆႉ တၢင်းၼႂ်းတီႈႁူႉဝႃႈမၼ်း သႆႉၵိၼ်ယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းတေလူႉတေပင်း တေၵူၼ်ႇ တေၵွႆမိူဝ်ႈလႂ်ၼၼ်ႉၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းယူႇမႃးၶၢဝ်းယၢမ်းႁိုင်လႄႈ ၸွင်ႇဝႃႈ မီးတိုဝ်ႉတၢင်းၶၢဝ်းယၢမ်းၼမ်ႁႃႉ မၼ်းဢမ်ႇၸႂ်ႈ။ တိုဝ်ႉတၢင်းၶၢဝ်းယၢမ်း ဢၼ်ႁဝ်းတေႁဵတ်းလွင်ႈတၢင်းလီၵႂႃႇတၢင်းၼႃႈၼၼ်ႉ ၵူၺ်းဝႃႈမၼ်းၵႄႇမႃးၵူႈဝၼ်း။ ဢၼ်ဝေးလႃးၶၢဝ်းယၢမ်းပူၼ်ႉမႃးၼၼ်ႉ မၼ်းၼမ် မၼ်းၵိၼ်ယူႇတင်းဝၼ်းတင်းဝၼ်း။ ဢၼ်ဝႃႈမၼ်းၵႄႇၼႆႉ မၼ်းဢမ်ႇၸႂ်ႈ မၼ်းၼမ်ၶိုၼ်ႈၵူႈဝၼ်းၵူႈဝၼ်း။ တူၺ်းဝၼ်းၼိုင်ႈၼႆၵေႃႈ ဝၼ်းၼိုင်ႈ ၶိုၼ်းၼိုင်ႈယဝ်ႉ ၶိုၼ်းၼိုင်ႈၼႆ ပူၼ်ႉၵႂႃႇ ပေႃးၶမ်ႈယဝ်ႉၵေႃႈ ၶမ်ႈထႅင်ႈ ၶမ်ႈပေႃးယဝ်ႉၸဝ်ႉ ၶမ်ႈပေႃးယဝ်ႉၶမ်ႈ ၶမ်ႈပေႃးယဝ်ႉဝၼ်းၵေႃႈ ပူၼ်ႉဝၼ်း ဝူင်ႈၵေႃႈ ပူၼ်ႉဝူင်ႈၵႂႃႇ လိူၼ်ၵေႃႈ ပူၼ်ႉလိူၼ်ၵႂႃႇ ပီၵေႃႈ ပူၼ်ႉပီၵႂႃႇ ပီၼိုင်ႈယဝ်ႉၵေႃႈ ပီၼိုင်ႈပူၼ်ႉၵႂႃႇ တိၵ်းတိၵ်း။ ဢၼ်ၶိင်ႇၶၢဝ်းၶၢဝ်းယၢမ်းမၼ်းၼၼ်ႉ မၼ်းပႂ်ႉႁဝ်းၼႃႇ။ ၶိင်ႇၶၢဝ်းၶၢဝ်းယၢမ်းမၼ်းပဵၼ်ၼၼ်မႃးၼႆၵေႃႈ ဢႃႇယုဢသၢၵ်ႈသၢႆၸႂ်ႁဝ်းၼႆၵေႃႈ ပွတ်းလူင်း ပွတ်းလူင်း ဢမ်ႇၸႂ်ႈဝႃႈ တူဝ်းတွၼ်းၶိုၼ်ႈတိၵ်းတိၵ်း ဢမ်ႇၸႂ်ႈ။ ၸင်ႇဝႃႈ ထဝ်ႈမႃးယူႇၵူႈမိူဝ်ႈၵူႈဝၼ်း၊ ၸဵပ်းမႆႈၶႆႈၼၢဝ်မႃးၵူႈမိူဝ်ႈၵူႈဝၼ်း၊ ၸၢမ်တၢႆမႃးၵူႈမိူဝ်ႈၵူႈဝၼ်း။ ၵွပ်ႈၼၼ်လႄႈ မိူဝ်ႈဢမ်ႇပႆႇထဝ်ႈ မိူဝ်ႈဢမ်ႇပႆႇပဵၼ် မိူဝ်ႈဢမ်ႇပႆႇတၢႆၼၼ်ႉ ထုၵ်ႇလူဝ်ႇမေႃဝူၼ်ႉ မေႃလၢတ်ႈ မေႃႁဵတ်း ၼႃႇ လွင်ႈတၢင်းလီၼၼ်ႉ လူဝ်ႇမေႃဝူၼ်ႉ မေႃလၢတ်ႈ မေႃႁဵတ်းသေႇသေႇ မၼ်းၸင်ႇလီ ထိုင်တၢၼ်ႇၼၼ်ႉ ႁဝ်းၵိူတ်ႇမႃး လႆႈမႃးပဵၼ်ၵူၼ်း လႆႈမႃးထူပ်းၺႃးသႃႇသၼႃႇပုတ်ႉထၼႆႉ သမ်ႉလႆႈမႃးၸၢင်ႈၵၢၼ်တြႃးဝိပသ်သၼႃႇ ၵွပ်ႈဝႃႈမၼ်းပဵၼ်တြႃး ဢၼ်ၸၢင်ႈဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶတႄႉ။ တၢၼ်ႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶတႄႉၼႆႉ ႁဝ်းလူဝ်ႇလႆႈယွမ်းႁပ်ႉသၽႃႇဝပိူင်တႄႉတီႈမၼ်းပဵၼ်ယူႇ။ ၸွင်ႇဝႃႈၵူၼ်းႁဝ်းၼႆႉ ၵမ်ႈၼမ် ပေႃးႁဝ်းဢမ်ႇၸၢင်ႈဢမ်ႇတိုဝ်းဢမ်ႇၵမ်ၼၼ်ႉၼႆႉ ႁဝ်းဢမ်ႇႁပ်ႉၶၢမ်ႇလႆႈ။ လွင်ႈလီလွင်ႈႁၢႆႉ လွင်ႈၽဝၸၢတ်ႈၼႃႈလႄႈ ၸၢတ်ႈလင်ဢၼ်ဝႃႈၼၼ်ႉ မီးတႄႉ မီးတႄႉၼႆၵေႃႈ မၼ်းတေမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈၵႂႃႇ။ မၼ်းတေႁဵတ်းႁႂ်ႈႁဝ်းဝႃႈ တၢႆယဝ်ႉၵေႃႈ ယဝ်ႉဝႆႉၼင်ႇၵဝ်ႇ၊ မီးၽွၼ်းလီၽွၼ်းႁၢႆႉၼႃႇ၊ မီးဢၵျူဝ်းလီဢၵျူဝ်းႁၢႆႉၼႃႇ၊ မၼ်းၸၢင်ႈပဵၼ်ၸိူင်ႉၼၼ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈ ယူႇၶိင်ႇၶႃႈၶၢဝ်းယၢမ်း ဝၼ်းၼိုင်ႈၵေႃႈ ႁႂ်ႈမီးၵႃႈၶၼ်ဝၼ်းၼိုင်ႈ၊ ယူႇၶိင်ႇၶႃႈၶၢဝ်းယၢမ်းၵႂႃႇ ၸူဝ်ႈမူင်းၼိုင်ႈ ၶၢဝ်းယၢမ်းၼိုင်ႈၵေႃႈ ႁႂ်ႈပေႃးမီးၵႃႈၶၼ်ၼႃႇ။ မိူၼ်ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ တႄႇဝႃႈ မၼ်းပဵၼ်သၽႃႇဝပိူင်တႄႉ။ ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ပွင်ႇဝႃႈ ႁဝ်းယင်းတိုၵ်ႉယူႇ ယင်းပႆႇတၢႆတိူဝ်ႉ၊ ယင်းမီးတိုဝ်ႉတၢင်းတႃႇတေ ၵဵပ်းသိမ်းဢဝ် တႃႇတေႁဵတ်းတေႁႃဝႆႉၼမ်ၼမ်။ လွင်ႈတၢင်းလီၵေႃႈ ႁဝ်းဝႃႈ လွင်ႈပၢႆးမၢၵ်ႈမီးတႄႉ ဢမ်ႇၸႂ်ႈ။ လွင်ႈတၢင်းလီ ၼႂ်းၽဝၵမ်းလိုၼ်းသုတ်း ၶွင်ၵူၼ်းႁဝ်းၼႆႉ ႁဵတ်းဝႆႉလီ လီသိူဝ် ဢၼ်ဝႆႉႁဵတ်းၼၼ်ႉၼႃႇ။ ၸင်ႇဝႃႈ ၵိင်ႇႁႃၶၢဝ်းယၢမ်း ၸူဝ်ႈလဵတ်ႈမိုဝ်းၵေႃႈယဝ်ႉ ၸူဝ်ႈယၢမ်းၵေႃႈယဝ်ႉ ၸူဝ်ႈဝၼ်း ၸူဝ်ႈဝူင်ႈ ၸူဝ်ႈလိူၼ် ၸူဝ်ႈပီ ၼႆၵေႃႈယဝ်ႉ ႁႂ်ႈပေႃးမီးၵႃႈမီးၶၼ်ဝႆႉသေႇသေႇ မၼ်းၸင်ႇတေၵိုင်ႇတၢၼ်ႇလီဝႃႈ ၵိူတ်ႇမႃးပဵၼ်ၵူၼ်းတႄႉ။ လႄႈၵေႃႈၼၼ်ႉလႄႈ ၵၢၼ်ဝိပသ်သၼႃႇၼႆႉ ၵၢၼ်ႁူႉႁၼ်သၽေႃးပိူင်တႄႉတီႈမၼ်းပဵၼ်ယူႇ၊ ယွမ်းႁပ်ႉသၽေႃးပိူင်တႄႉတီႈမၼ်းပဵၼ်ယူႇ။ ဢၼ်လႂ်ပဵၼ်တုၵ်ႉၶ၊ ဢၼ်လႂ်ပဵၼ်ဢၵျွင်းတုၵ်ႉၶ။ ၸင်ႇဝႃႈ ဢၼ်မၼ်းမၢၼ်ႇမႅၼ်ႈသိုဝ်ႈသႂ် ဢၼ်ႁဝ်းထုၵ်ႇလီႁူႉၸၵ်းမၼ်းတႄႉတႄႉ ဢၼ်ၵိုင်ႇတၢၼ်ႇထုၵ်ႇလီႁဵၼ်းႁူႉ လွင်ႈသၽႃႇဝပိူင်တႄႉၼၼ်ႉၼႆႉ လွင်ႈတၢင်းဢၼ်မၢၼ်ႇမႅၼ်ႈသီႇပိူင်ၼၼ်ႉ ၼႆႉ လွင်ႈဢၵျူဝ်းတုၵ်ႉၶလႄႈ ဢၵျွင်းတုၵ်ႉၶ၊ လွင်ႈဢၵျွင်းသုၶလႄႈ ဢၵျူဝ်းသုၶၼၼ်ႉၼႃႇ မီးယူႇသီႇပိူင်။ ႁဵတ်ႇတုၵ်ႉၶ ၽူၼ်တုၵ်ႉၶ၊ ႁဵတ်ႇသုၶ ၽူၼ်သုၶ၊ သဵတ်ႈၸႃႇတြႃးသီႇပိူင်ၼႆႉ တီႈဢၼ်ႁဝ်းဝႃႈမႃးတင်းသဵင်ႈၼႆႉ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇ ဢၼ်ႁွၼ်ႉဢၼ်မႆႈဢၼ်ၼၵ်းဝႃႈဢွၼ်ႇၶႅင်ၸိူဝ်းၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်ၽူၼ်ဢၵျူဝ်းတုၵ်ႉၶ။ မၼ်းၸဵပ်းလႄႈသင် မၼ်းထဝ်ႈလႄႈသင် မၼ်းပဵၼ်လႄႈသင် မၼ်းမႆႈမၼ်းႁွၼ်ႉယူႇၸိူဝ်းၼၼ်ႉလႄႈသင်ၼႆႉ မၼ်းဢမ်ႇၸႂ်ႈဝႃႈမီးတီႈၼၼ်ႈ၊ မၼ်းပဵၼ်ၽူၼ်ဢၵျူဝ်းမၼ်းႁဵတ်းၵႄႈ။ ယွၼ်ႉပိူဝ်ႈသင်လႄႈ လႆႈမႃးၵိူတ်ႇထဝ်ႈပဵၼ်တၢႆ၊ ယွၼ်ႉပိူဝ်ႈသင်လႄႈ လႆႈမႃးထူပ်းၺႃးဝေႇတၼႃႇ၊ ယွၼ်ႉပိူဝ်ႈသင်လႄႈ မႃးၸဵပ်းသႅပ်ႇမႆႈၵႅၼ်ႇယူႇ ဢၼ်ႁွၼ်ႉမႆႈ ဢၼ်လိူတ်ႇ ဢၼ်ႁွၼ်ႉၸိူဝ်းၼၼ်ႉၼႆႉ ဢၼ်လႂ်ပဵၼ်ဢႁဵတ်ႇႁၢၵ်ႈငဝ်ႈၸွင်းမၼ်းၼေႃႈၼႆ ၸင်ႇဝႃႈ တေလႆႈမေႃႁူႉႁႃ သွၵ်ႈႁႃ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ႁဵတ်ႇႁၢၵ်ႈငဝ်ႈမၼ်းၼႆႉ လုၵ်ႉတီႈတၼ်ႇႁႃႇ ၵိလေႇသႃႇ ဢၼ်ၵႂၢမ်းယၢၵ်ႇလႆႈၶႂ်ႈပဵၼ်ၶႂ်ႈမီး မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိုၵ်ႉ ပိုၼ်ႉထၢၼ်မၼ်းၼႆႉၵေႃႈ ၵွပ်ႈပိူဝ်ႈႁူၼၼ်ႉ ၸိူၵ်ႈသဵင်ဢၼ်လီ၊ ၵွပ်ႈပိူဝ်ႈတႃၼၼ်ႉ ၸိူၵ်ႈႁၢင်ႈဢၼ်လီ၊ ၵွပ်ႈပိူဝ်ႈႁူးလင်ၼၼ်ႉ ၸိူၵ်ႈသႅဝ်ႁွမ်၊ ၵွပ်ႈပိူဝ်ႈသူပ်းၼၼ်ႉ ၸိူၵ်ႈၵိၼ်ဢရသႃႇဢၼ်လီဢၼ်ၶႅမ်ႉဝၢၼ်ၼႃႇၸိူဝ်းၼၼ်ႉ၊ ၵွပ်ႈပိူဝ်ႈတူဝ်ႁဝ်းၼႆႉ ၸိူၵ်ႈထိ ၸိူၵ်ႈတိူဝ်ႉ ၸိူၵ်ႈၼုင်ႈ ဢၼ်ၶႅမ်ႉဢၼ်လီ ဢၼ်ဢူၼ်ႈဢၼ်ဢွၼ်ႇ၊ ၵွပ်ႈပိူဝ်ႈၵဝ်ၼႆႉၸိူၵ်ႈၼႃႇ။ ဢၼ်ၼႆႉပဵၼ်ပိုၼ်ႉထၢၼ်လီ ႁဵတ်းႁႂ်ႈ ၵိူတ်ႇတုၵ်ႉၶသဵတ်ႈၸႃႇ။ ပေႃးၼႂ်းပရမတ်ႉ ဢဝ်လႆႈၵၢၼ်ဝိပသ်သၼႃႇဝႃႈတႄႉၼႆၵေႃႈ ႁဵတ်ႇဢၵျွင်းတုၵ်ႉၶၼႆႉ ပဵၼ်သင် ပဵၼ်ဢတ်ႉတၼၼ်ႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼၼ်ႉၼႃႇ ပဵၼ်ႁဵတ်ႇမၼ်း ဢၵျွင်းမၼ်း။ လူဝ်ႇပႄႉႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းလႆႈၵႄႈ။ ၸင်ႇဝႃႈ ၼႂ်းၵိလေႇသႃႇ 10 ပိူင်ၼႆႉ ဢဝ်ၼႆႉပဵၼ်ငဝ်ႈ ဢဝ်ၵဝ်ၼႆႉဢွၵ်ႇႁႂ်ႈလႆႈ။ တၢင်ႇၸိူဝ်ႉတၢင်ႇလွင်ႈတႄႉ ဢမ်ႇလူဝ်ႇၵႂႃႇဝူၼ်ႉတိူဝ်ႉ။ ပေႃးတေဝူၼ်ႉမၼ်းၼမ်လူး မီးပဵၼ် 1500 ၼႃႇ။ ပေႃးတေထတ်းသၢင်ပဵၼ်တွၼ်ႈပဵၼ်တွၼ်ႈ မၼ်းဢမ်ႇၸႂ်ႈဝႃႈ တေလႆႈၵႂၢႆးပႅတ်ႈမူတ်းမူတ်းသဵင်ႈသဵင်ႈတိူဝ်ႉလူး။ ဢၼ်လႂ်မၼ်းပဵၼ်ႁူဝ်ပူဝ်ႇႁူဝ်ငဝ်ႈမၼ်း ဢၼ်လႂ်မၼ်းလမ်ႇလွင်ႈလႄႈ ပိူၼ်ႈၵေႃႈ ႁဝ်းလူဝ်ႇၵႂၢႆးၼၼ်ႉပႅတ်ႈဢွၼ်တၢင်း။ ၽၵ်းတူဢၼ်လႂ်ၼၼ်ႉၼႃႇ။ မိူၼ်ၼင်ႇမီးၵူၼ်းပႂ်ႉၽၵ်းတူဝႆႉၼၼ်ႉၼႃႇ ႁဝ်းလူဝ်ႇၽၢၼ်ႇၵႂႃႇလႃႈ တႃႇတေၶဝ်ႈၸူး ၽၵ်းတူၼိပ်ႉပၢၼ်ႇၼၼ်ႉၼႆၵေႃႈ မၼ်းတေလႆႈၽၢၼ်ႇ ၽၵ်းတူသီႇၽၵ်းတူၼၼ်ႉၼႃႇ။ ပေႃးမိူၼ်ၼမ်ႉပၢင်ႇလၢႆႇၵေႃႈ တေလႆႈ လုၺ်းၶၢမ်ႈၵႂႃႇ ႁိုင်ႁွတ်ႈထိုင်သီႇၽင်ႇၼၼ်ႉၼႃႇ ၼႂ်းမေႃးၶလူင်သီႇမႄႈၼၼ်ႉၼႃႇ ၵႃႇမေႃးၶ ဝိမေႃးၶ ဢဝေႃးၶ ဢဝိၸ်ႉၸႃႇမေႃးၶ မေႃးၶလူင်သီႇမႄႈၼႆႉ မၼ်းတေလႆႈၶၢမ်ႈၵႂႃႇ ပွၵ်ႈမႄႈ ပွၵ်ႈမႄႈၼၼ်ႉၼႃႇ။ ၵူၺ်းၵႃႈ ဢၼ်လႂ်ပဵၼ်ငဝ်ႈပဵၼ်ႁူဝ်ပူၵ်ႇ မၼ်းၶၢမ်ႈပူၼ်ႉၵၼ်လႆႈ တူင်ႇၼႆႉၼႃႇ မၼ်းတေလႆႈၼပ်ႉ 1 ထိုင် 4 ၼၼ်ႉၼႃႇ။ ၸႂ်ႈဝႃႈ ၵႂႃႇထိုင် 4 ဢဝ်ၵႂႃႇပွၵ်ႈၶိုၼ်းမႃး 1 ဢမ်ႇလႆႈ။ ၼႆႉ ပေႃးဢဝ်မႃးထတ်းသၢင်တူၺ်း လွင်ႈဢၼ်ၼႆႉၼႆၸိုင် ဢၼ်လႂ်မၼ်းပဵၼ်ၵိလေႇသႃႇ ႁႅင်းၶိုၼ်ႈယႂ်ႇၼမ်ၼၼ်ႉ ၼၼ်ႉၼႃႇ တူဝ်ၵွႆၼၼ်ႉပႅတ်ႈ။ ၵူၺ်းၵႃႈ တႃႇတေႁၼ်ၵဝ်ၼႆႉၼႆႉ ပေႃးဝႃႈ ဢတ်ႉတ ဢၼ်ဝႃႈၼႆႉ မၼ်းပဵၼ်ၵဝ်ၼႆႉၼႃႇ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼႆႉ ၵဝ်တူဝ်ၼႆႉ။ ၼင်ႇႁိုဝ်လႄႈ တေႁၼ်ၵဝ်တူဝ်ၼႆႉလႆႈၼႆၼႆႉ ပေႃးဢမ်ႇၼိုင်ၽိုၼ်ႉတူၵ်း ဢမ်ႇၵူဝ်ၸဵပ်း ဢမ်ႇၵူဝ်တုၵ်ႉၶ ၼင်ႈၸိူဝ်းလႄႈ ၸဵပ်းတေၵိူတ်ႇဝႆး ၼင်ႈၸိူဝ်းလႄႈ တုၵ်ႉၶတေၵိူတ်ႇဝႆး မၼ်းတေႁၼ်ၵဝ်။ ပေႃးဝႃႈ မၼ်းဢမ်ႇႁၼ်ၸဵပ်းလီလီ ဢမ်ႇႁၼ်တုၵ်ႉၶလီလီၼႆ ၸႂ်မၼ်းတိုၵ်ႉၽူင်ႉတိုၵ်ႉပိဝ်ၼႆ တိုၵ်ႉႁၼ်ပိူၼ်ႈယူႇ။ ဢတ်ႉတတၢင်းၼွၵ်ႈမၼ်းယၢပ်ႇ ဢၼ်လမ်ႇလွင်ႈႁဝ်းၼႆႉ ႁဝ်းလူဝ်ႇႁႃဢတ်ႉတတၢင်းၼႂ်း။ ပေႃးမၼ်းၸဵပ်းထိုင်ဢူၵ်းထိုင်ၸႂ်မႃးယဝ်ႉၼႆ လွင်ႈပိူၼ်ႈၼႆႉ မၼ်းႁၢႆၵႂႃႇမူတ်းလႄႈ။ လွင်ႈပီႈလွင်ႈၼွင်ႉ လွင်ႈဝၢၼ်ႈလွင်ႈမိူင်း လွင်ႈပိူၼ်ႈလွင်ႈႁဝ်း လွင်ႈၶဝ်လွင်ႈၵဝ် ၸိူဝ်းၼႆႉ ႁၢႆမူတ်းလႄႈ မီး။ ပေႃးမၼ်းယင်းတိုၵ်ႉမီးပိူၼ်ႈယူႇၼႆ ပွင်ႇဝႃႈ ဢမ်ႇပႆႇႁၼ်ၵဝ်တိူဝ်ႉ။ ၼႆႉႁဝ်းပွင်ႇၼႆႉ မၼ်းတိုၵ်ႉပဵၼ်ဢတ်ႉတၼွၵ်ႈယႃႉ။ ၸွင်ႇဝႃႈ လၢႆးတီႈဢၼ်တႃႇတေႁၼ်ဢတ်ႉတတၢင်းၼႂ်းၼၼ်ႉၼႆႉ ပေႃးဝႃႈမၼ်းၸဵပ်းမႃးတႄႉတႄႉ တုၵ်ႉၶမႃးတႄႉတႄႉယဝ်ႉၼႆ မၼ်းႁၢႆပႅတ်ႈတၢင်းၼွၵ်ႈၼၼ်ႉ။ မိူဝ်ႈမၼ်းပႆႇႁၼ်ၸဵပ်းၵေႃႈ ယင်းတိုၵ်ႉမီးပေႃႈမီးမႄႈ မီးပီႈမီးၼွင်ႉ မီးလုၵ်ႈမီးလၢၼ် မီးၽူဝ်မီးမေး မီးတီႈယူႇတၼ်းသဝ်း မီးဢုတ်ႉၸႃႇၶူဝ်းၶွင် မီးၸိူဝ်ႉမီးၸၢတ်ႈ မီးၵူၼ်းမီးသတ်ႉတဝႃႇ။ ပေႃးဝႃႈ ၸႂ်ႁဝ်းတိုၵ်ႉပိဝ်ၼၼ်ႉ ဢတ်ႉတၼွၵ်ႈမၼ်းယင်းတိုၵ်ႉၵဝ်း။ ၵေႃႈလႄႈ ပေႃးတူၺ်း ၼင်ႈ ၼင်ႈၵႂႃႇတိၵ်းတိၵ်းယဝ်ႉၼႆႉ ၵၢၼ်တီႈဢၼ်ႁဝ်းႁဵတ်းၸိူင်ႉၼႆၼႆႉ ပိူၼ်ႈႁွင်ႉဝႃႈသင် ဢထိထႃႇၼပႃႇရမီႇၼႆၵေႃႈဝႃႈ၊ ဝီႇရိယပႃႇရမီႇၼႆၵေႃႈဝႃႈ၊ ပဵၼ်ႁိုဝ်ၵေႃႈယဝ်ႉ၊ ပိူၼ်ႈပေႃးၵေႃႈ ႁဝ်းဢမ်ႇပေႃး၊ ပဵၼ်ႁိုဝ်ၵေႃႈ ၼႂ်းၶၢဝ်းတၢင်း ဢၼ်ႁဝ်းတေၼင်ႈၵႂႃႇတၢင်းၼႃႈၼႆႉ ယႃႇပေၵႂႃႇမွင်းၶိင်ႇမွင်းၶၢဝ်းမွင်းယၢမ်းမၼ်း လၢႆၼႃႇရီႇ ၵႃႈႁိုဝ်ၵေႃႈယဝ်ႉ ယႃႇပေဢဝ်သႂ်ႇဝႆႉၼႂ်းၸႂ်။ 2 ၸူဝ်ႈမူင်းႁႃႉ 2 ၸူဝ်ႈမူင်းၶႂၢႆးႁႃႉ 3 ၸူဝ်ႈမူင်းႁႃႉၼႆၵေႃႈ ယႃႇပေဢဝ် ဢႃႇယုႁဝ်းၼႆႉ ၵႂႃႇယူႇတီႈၼႃႇရီႇ၊ ယႃႇပေဢဝ် ဢႃႇယုႁဝ်းၼႆႉ ၵႂႃႇယူႇတီႈၶိင်ႇၶႃႈၶၢဝ်းယၢမ်း။ မိူၼ်ႁဝ်းလူင်းႁိူဝ်းလမ်းလဵဝ်ၵၼ်ၼၼ်ႉၼႃႇ ဢမ်ႇၸႂ်ႈဝႃႈ ပိူၼ်ႈတေပွႆႇႁဝ်းယူႇႁင်းၵူၺ်း ပိူၼ်ႈတေလၵ်ႉဢွၵ်ႇ ဢမ်ႇၸႂ်ႈ။ မိူၼ်ႁဝ်းၶီႇႁိူဝ်းလမ်းလဵဝ်ၵၼ်ၼႆႉ ၸူမ်ၵေႃႈၸူမ်မိူၼ်ၵၼ်ဢႃႉ ထိုင်ၵေႃႈထိုင်မိူၼ်ၵၼ်ဢႃႉ ဝူၼ်ႉၸိူင်ႉၼႆၵွၼ်ႇ။ သင်ဝႃႈပိူၼ်ႈပွႆႇႁဝ်းယူႇႁင်းၵူၺ်းၼႆ ပိူၼ်ႈလၵ်ႉဢွၵ်ႇတႄႉၵေႃႈ လီၸႂ်လမ်။ ဢၼ်ၼႆႉပိူၼ်ႈၵေႃႈၶီႇၸွမ်းႁဝ်း မိူၼ်ႁဝ်းၶီႇႁိူဝ်းလမ်းလဵဝ်ၼၼ်ႉၼႆႉ ၼင်ႇတြႃးၼႆႉ ၵူၼ်းႁေႃႈမၼ်းၵေႃႈမီးပၼ်ၼႄၼႆႉ သမ်ႉမီးၵေႃႉထႅင်ႈၼႄၼႆႉ မၼ်းလီ မၼ်းၶႅမ်ႉပေႃးၵိူတ်ႇဢႃႉ။ ႁဝ်းၵေႃႈမီးၼႃႈတီႈတႃႇတေယူႇ ၵတ်းၵတ်းယဵၼ်ယဵၼ်ၼႆလႄႈ ယူႇၼႂ်းမၼ်းၵႂႃႇ ထိုင်မိူဝ်ႈလႂ်ၵေႃႈလူင်းမိူဝ်ႈၼၼ်ႉၵႂႃႇ ပိူၼ်ႈၵိုတ်းၵေႃႈႁဝ်းၵိုတ်းၵႂႃႇ မၼ်းပျေႃႇၵႂႃႇၼႃႇ ၵေႃႈတေဝႃႈတႄႉ ၸင်ႇဝႃႈ ယႃႇပေဢဝ်ဢႃႇယုၸႂ်ႁဝ်းၼၼ်ႉ ၵႂႃႇၸပ်းတီႈၸူဝ်ႈမူင်းမၼ်း။ မိူဝ်ႈၼႆႉၼႆႉ ၼမ်မႃးယဝ်ႉ။ ဢၼ်ၵႄႇၼႆႉ မၼ်းဢမ်ႇၼမ် မၼ်းၼႆႉ မၼ်းၼမ်တိၵ်းတိၵ်းၵၼ်ၼႃႇ။ ယႃႇပေဢဝ်ၼၼ်ႉ ပဵၼ်ပိူင်လူင်မၼ်း။ ႁဝ်းႁဵတ်းၼမ်ၵေႃႈ ႁဝ်းလႆႈၼမ်ဢႃႈ၊ ပိူၼ်ႈၵေႃႈ ၶီႇႁိူဝ်းၸွမ်းႁဝ်းၼၼ်ႉၵေႃႈ ၸူမ်ၵေႃႈ တေၸူမ်မိူၼ်ၵၼ်ၼႃႇ၊ ထိုင်ၵေႃႈ ႁူႉဝႃႈတေထိုင်မိူၼ်ၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းတေလႆႈၽိုၵ်းၼၼ်ႉၼႃႇ။ ပေႃးႁဝ်းယူႇႁင်းၵူၺ်းတႄႉ ႁူႉဝႃႈ ၶႂ်ႈႁဵတ်းၸိူင်ႉႁိုဝ် ဢဝ်ၸႂ်ႁဝ်းဝႃႈၼႃႇ။ ပေႃးႁဝ်းၽိုၵ်းႁင်းၵူၺ်းၼႆႉ ဢဝ်ဢႃႇရူမ်း ဢဝ်ထၢတ်ႈၸႂ်ႁဝ်းဝႃႈၵၼ်ၼႃႇ။ ၶႂ်ႈပေႃးၵေႃႈပေႃး ၶႂ်ႈႁဵတ်းၵေႃႈႁဵတ်းၼၼ်ႉၼႃႇ။ ၼႃႇ ပေႃးၵႆႉႁဵတ်းၸိူင်ႉၼႆၼႆႉ ႁဝ်းမီး ၵၢၼ်တီႈဢၼ်ႁဝ်း ဢဝ်ႁိူဝ်းမၼ်းၸွတ်ႇၽင်ႇဝႃႈလူၺ်ႈၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ၊ ႁဝ်းလႆႈယူႇႁိူဝ်းယဝ်ႉဢႃႈ။ မိူဝ်ႈႁဝ်းယင်းတိုၵ်ႉယူႇၵၢင်မၼ်းယူႇၼၼ်ႉ ပေႃးႁဝ်းၵိုတ်းပေႃးပႅတ်ႈလႄႈ ၼိုင်ၽိုၼ်ႉပႅတ်ႈလႄႈၼႆၵေႃႈ မိူၼ်ႁဝ်းဝႅၼ်တူၵ်းၼမ်ႉၼၼ်ႉၼႃႇ။ မၼ်းတေပဵၼ်ဢၵျၢင်ႉပႅတ်ႈၼႃႇ။ ပေႃးပဵၼ်မႃးၼႆၵေႃႈ မၼ်းတေၶႂ်ႈပႅင်လူင်းတိၵ်းတိၵ်းၵၼ်။ ၵွပ်ႈပိူဝ်ႈသင်လႃႇ ပိူင်လူင်မၼ်းၼၼ်ႉ ဢၼ်ႁဝ်းမႃးသၢင်ႈတိုဝ်းၵမ်ၵၼ်လႄႈ တီႈၵႄႇသုတ်းမၼ်းၼၼ်ႉၼႆႉ 2 ၸူဝ်ႈမူင်း ဢၼ်ဝႃႈၼၼ်ႉ ပေႃးဢမ်ႇတၼ်းၼၼ်ႉၼႆၵေႃႈ ယူႇလၢႆလၢႆၼင်ႇၵေႃႈ တေလႆႈတၢင်ႇ ၶႃၶႂႃတၢင်ႇၶႃသၢႆႉၵေႃႈလီ ၶႃသၢႆႉတၢင်ႇၶႃၶႂႃၵေႃႈလီ ပေႃးယင်းပႆႇႁၼ်ၸဵပ်းၼႆၵေႃႈ ၼင်ႈၶတ်းၽဵတ်ႉ ၼင်ႈမႁႃႇပလိင်ႇၵမ်းလဵဝ် ၶႅၼ်းလီ မၼ်းတေလႆႈႁၼ်ဝႆး။ ပေႃးမၼ်းႁၼ်ၵဝ်ဝႆးၵေႃႈ ပွင်ႇဝႃႈၼၼ်ႉၼႃႇ ပဵၼ်တူဝ်ၵိလေႇသႃႇလူင်ၼႃႇ လူဝ်ႇတႄႉၵဝ်ဝႆႉ လူဝ်ႇဢဝ်ၵဝ်ဢွၵ်ႇၼႂ်းတီႈၵႄႈ လူဝ်ႇၵႂႃႇႁဵတ်းၵၢၼ် လူဝ်ႇၵႂႃႇဝူၼ်ႉ လူဝ်ႇဢဝ်ဢႃႇယုင်ႇၵႂႃႇ မၢတ်ႈမၢႆဢၼ်လႂ်ၼမ်ဢဝ်ဢႃႈ။ ပေႃးမၼ်းႁၼ်ၵဝ်မႃးလီလီယဝ်ႉၼႆၵေႃႈ ဢဝ်ၵဝ်ဢွၵ်ႇတီႈတီႈၵႄႈ မၼ်းလူဝ်ႇလႆႈႁႃလွၵ်းႁႃလၢႆးယင် လူဝ်ႇလႆႈသုၵ်ႉသၵ်ႉယင်ဢႃႈ လူဝ်ႇပေႉၸႂ် လူဝ်ႇႁတ်းႁတ်းၵႄႈ။ ၵွပ်ႈပိူဝ်ႈႁဝ်းလႆႈဢဝ်ႁူဝ်ပူဝ်ႇမၼ်းၵမ်းလဵဝ်ၼႃႇ ဢဝ်ႁူဝ်တပ်ႉသိုၵ်းလူင်မၼ်းၵမ်းလဵဝ် ဢၼ်ပႂ်ႉၽတူဝႆႉၼၼ်ႉ ႁူဝ်သိုၵ်းလူင်သွင်ၵေႃႉၼၼ်ႉ ၵွႆပႅတ်ႈလင်ၼၼ်ႉယဝ်ႉၵေႃႈ ၶဝ်ႈလႆႈဢႃႈ ၽတူ။ ပေႃးဢမ်ႇပႆႇၵွႆပႅတ်ႈလႆႈၼႆၼႆႉ တိုၵ်ႉပဵၼ် တပ်ႉသိုၵ်းမၼ်းၵေႃႈမီးၼမ်ၼေႃႈ။ ပေႃးၵုမ်ႇၵႂႃႇဢဝ်ဢၼ်တူဝ်ဢွၼ်ႇတူဝ်ဢႅၼ်ႇမႃးတႄႉ မၼ်းယဝ်ႉၵၢၼ်ၼႆႉပွၵ်ႈဢႃႈ။ တူဝ်ယႂ်ႇတိုၵ်ႉမီးယူႇၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ်ၼႆႉၼႆၵေႃႈ ၵွပ်ႈပိူဝ်ႈၽႅဝ်ငဝ်ႈမၼ်း ၵွပ်ႈပိူဝ်ႈႁူႉလွင်ႈမၼ်းၼႆလႄႈ ဢၼ်လႂ်ပဵၼ်ငဝ်ႈ ဢၼ်လႂ်ပဵၼ်ဢွၼ်ႇ ၽွၼ်းႁူဝ်မၼ်းၼႆႉ ၼႂ်းတူဝ်ၵိလေႇသႃႇၼႆႉ ဢၼ်လႂ်ပဵၼ်ပိူင်လူင်မၼ်းၼႆၵေႃႈ ႁဝ်းၸင်ႇတေယၢင်ႈၶဝ်ႈၸူးပိူင်လူင်ၼၼ်ႉ။ ပေႃးႁဝ်းတေၵႂႃႇဝူၼ်ႉလွင်ႈၸႂ် ဝူၼ်ႉၵႂႃႇလွင်ႈဢႃႇယုင်ႇ လွင်ႈၸႂ်ၵႂႃႇတိၵ်းတိၵ်း မၼ်းယဝ်ႉၼၼ်ႉၼႃႇ။ ပေႃးမိူဝ်ႈလႂ်ၸဵပ်းတုၵ်ႉၶမၼ်း ႁႅင်းၶိုၼ်ႈၼမ်ၶိုၼ်ႈမႃးၼႆၼႆႉ ၵဝ်ၼႆႉမၼ်းတေႁၼ်မႃးလီလီၼႃႇ။ ပေႃးမၼ်းပႆႇႁၼ်ၸဵပ်း ႁၼ်တုၵ်ႉၶဝႃႈၼၼ် မၼ်းတိုၵ်ႉႁၼ်ပိူၼ်ႈယူႇလူး။ မၼ်းပႆႇႁၼ်ၵဝ်တိူဝ်းၼႃႇ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉၵေႃႈ ပိူဝ်ႈၶႂ်ႈႁၼ်ၵဝ်ၼၼ်ႉၼႃႇ။ ၵွပ်ႈပိူဝ်ႈၵဝ်ၼႆႉ မၼ်းပဵၼ်ဢတ်ႉတ တႃႇတေၵွႆပႅတ်ႈလွင်ႈတၢင်းၼၼ်ႉၼႃႇ ၵဝ်တူဝ်ၼၼ်ႉ။ ပေႃးဢတ်ႉတတိတ်ႉထိၵွႆပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၼႆႉ မၼ်းတေၵွႆပႅတ်ႈၸွမ်းၼႃႇ သွင်တူဝ်ၼႆႉ ၵိလေႇသႃႇသွင်တူဝ်ၼႆႉ။ ဢၼ်ၼႆႉမၼ်းပဵၼ်ၶွၼ်ႈလမ်ႇလွင်ႈ။ ပေႃးတေဢဝ်ၵႃႈပၢၼ်ၽွင်းယၢမ်းလဵဝ် ဢဝ်သတ်ႉထႃႇယုမ်ႇယုမ်ႇယမ်ယမ် ၵႂၢမ်းသင်ႇၵႂၢမ်းသွၼ်လီလီ ၶဝ်ႈဢူၵ်းၶဝ်ႈၸႂ်လီလီလႄႈ ပွင်ႇၸႅင်ႈလႅင်းၸႂ်ၵႂႃႇလီလီၼႆႉ မၼ်းပဵၼ်လႆႈၼႃႇ ၼႂ်းၽဝၸၢတ်ႈၼႆႉၼႃႇ။ မၼ်းမိူၼ်ၵူႈပွၵ်ႈပွၵ်ႈ မိူဝ်ႈၽြႃးပဵၼ်ၸဝ်ႈတိုၵ်ႉယူႇ ထွမ်ႇတြႃးၵူၺ်းၵေႃႈ ယင်းပႆႇႁၼ်ၸဵပ်းႁၼ်တုၵ်ႉၶသင်။ ဢဝ်သတ်ႉထႃႇယုမ်ႇယမ်ၼိူဝ်ၵႂၢမ်းသွၼ်ၶွင်ပုတ်ႉထယဝ်ႉၵေႃႈ ဢဝ်ဝိၸိၵိတ်ႉသႃႇ ဢဝ်သတ်ႉထႃႇဢရိယႃႇၼႆႉ ပိူၼ်ႈႁွင်ႉဝႃႈ သတ်ႉထႃႇဢရိယႃႇ။ ဢဝ်သတ်ႉထႃႇတႅပ်းပႅတ်ႈဝိၸိၵိတ်ႉသႃႇ၊ ပေႃးဝိၸိၵိတ်ႉသႃႇၶၢတ်ႇယဝ်ႉၵေႃႈ ဢတ်ႉတၸင်ႇတေၶၢတ်ႇတၢင်းလင် ၵၢပ်ႈမိူဝ်ႈပၢၼ်ၽြႃးပဵၼ်ၸဝ်ႈ။ ဢမ်ႇၸႂ်ႈဝႃႈ တေလႆႈမႃးၼင်ႈႁၼ်ၸဵပ်းႁၼ်တုၵ်ႉၶႁဝ်း ၸိူင်ႉၼၼ်ဢမ်ႇၸႂ်ႈ။ ၵူၺ်းၵႃႈ ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်လႆႈဢႃႈ။ ၵၢပ်ႈပၢၼ်ၽွင်းယၢမ်းၼၼ်ႉၼႃႇ မၼ်းမီးလၢႆၸိူဝ်ႉလၢႆပိူင်ဢႃႈ။ ၽြႃးပဵၼ်ၸဝ်ႈ ဢမ်ႇၸွႆႈသင်လူး။ တေႁေႃးတြႃးဢၼ်လႂ်လႄႈ ၵူၼ်းပေႃးတေပွင်ႇ ထုၵ်ႇလီသွတ်ႇဢမ်ႇသွတ်ႇလႆႈဢႃႈၼႆ ၽြႃးပဵၼ်ၸဝ်ႈပေႃးႁူႉၼႃႇ။ ႁဝ်းတေဢမ်ႇၶိုတ်းလႆႈၺၢၼ်ႇ သပ်ႉပၺုတၺၢၼ်ႇၼႃႇ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈၼႆႉ သၢင်ႈမႃး ပႃႇရမီႇပုၼ်ႈတႃႇ တႃႇတေဢဝ်ႁူၺ်ႇၼႆႉ သတ်ႉတဝႃႇၼႆႉ ပူၼ်ႉလူး ၽႂ်ပဵၼ်ၸိူင်ႉႁိုဝ် မၼ်းၸဝ်ႈႁူႉၼႃႇ။ တေလႆႈဢဝ်တြႃးႁူဝ်လႂ်လႄႈ ႁေႃးပၼ်။ ပေႃးႁေႃးပၼ်ၼႆၵေႃႈ မိူၼ်ၼင်ႇ တူဝ်ၸဝ်ႈၵဝ်ႇၼႆႉ ၵႂႃႇႁၼ်မႃးတႄႉၵမ်းၼႆႉ ၽြႃးပဵၼ်ၸဝ်ႈႁေႃးၼႆႉ ၵွပ်ႈပိူဝ်ႈပဵၼ်ၸဝ်ႈပႃႇရမီႇ ပဵၼ်ပုတ်ႉထႁဝ်းလူး။ ပေႃးၵႃႈပၢၼ်ၽွင်းယၢမ်းၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈ ပိူဝ်ႈၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇႁဵတ်းလႆႈၼႃႇ။ ၵွပ်ႈပိူဝ်ႈဢမ်ႇႁဵတ်းလႆႈလႄႈ မၼ်းၸင်ႇတေဢဝ်ဢတ်ႉတတိတ်ႉထိၼႆႉ ၵွႆပႅတ်ႈဢွၼ်တၢင်းဢႃႈ။ ဝိၸိၵိတ်ႉသႃႇဝႃႈၼၼ်ႉ ၸင်ႇတေၵွႆပႅတ်ႈတၢင်းလင်ဢႃႈ။ ၼႂ်းႁူဝ်သိုၵ်းလူင်သွင်ၵေႃႉၼႆႉ တေလႆႈဢဝ်ႁူဝ်သိုၵ်းဢတ်ႉတၼႆႉ ၵွႆပႅတ်ႈဢွၼ်တၢင်း။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးဢွၼ်ၵၼ်ၼင်ႈတြႃး ၼင်ႇႁိုဝ်လႄႈ ပေႃးတေႁၼ်ၸဵပ်း ၼင်ႇႁိုဝ်လႄႈ တေႁၼ်တုၵ်ႉၶ ယိင်ႈၼမ်ၵႃႈလီၵၼ်ၼၼ်ႉ ၸဝ်ႈပိၺ်ႇၺႃႇ ဢၼ်တီႈပိူၼ်ႈပဵၼ်ဢရိယႃႇ ပဵၼ်ရႁၼ်းတႃႇၵႂႃႇ ၸိူဝ်းၼႆႉၵေႃႈ ပိူၼ်ႈဢဝ်ဢသၢၵ်ႈလႅၵ်ႈၵၼ် ၵူႈၵေႃႉၵေႃႉ ဢမ်ႇၸႂ်ႈဝႃႈ ယူႇယူႇလႄႈ မၼ်းတေၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃး တီႈတီႈ ဢမ်ႇၸႂ်ႈ။ ၵေႃႉလႂ်ၵေႃႉၼၼ်ႉၼႆႉ ႁဵတ်းၵၢၼ်တႄႉတႄႉ ၼင်ႈထိုင်မိူင်းလႅင်းၵေႃႈႁဵတ်းဢႃႈ၊ ၼင်ႈထိုင်တိုင်းဝၼ်းတိုင်းၶိုၼ်းၵေႃႈႁဵတ်းဢႃႈ။ မၼ်းဢမ်ႇၸႂ်ႈဝႃႈ ယူႇလီလီ လႆႈမႃးငၢႆႈငၢႆႈ၊ မၼ်းဢမ်ႇၸႂ်ႈ ဢဝ်ဢသၢၵ်ႈလႅၵ်ႈဢဝ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်း ၶႂ်ႈႁူႉၶႂ်ႈႁၼ်ၶႂ်ႈပွင်ႇၼႆၵေႃႈ ႁဝ်းၵေႃႈယႃႇပေႁၵ်ႉတူဝ်ၵူဝ်တၢႆ။ ပေႃးႁဝ်းၵုမ်ႇၵႂႃႇႁၵ်ႉတူဝ်ၵူဝ်တၢႆၼႆ ႁဝ်းၵေႃႈတေဢမ်ႇထူပ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၼင်ႈတြႃးၼႆႉၼႃႇ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶမႃးၼမ် ပဵၼ်ၼမ်မႃး ႁဝ်းဢမ်ႇၼိုင်ၽိုၼ်ႉၶၢႆႉဢမ်ႇယၢႆႈၼႆၼႆႉ မၼ်းတေႁၼ်ၵဝ်မႃးၵေႃႈၼႃႇ။ ၸႂ်ၼႆႉ မၼ်းၵႂႃႇတၢင်းလႂ် မၼ်းမႃးတီႈၵဝ်ၼႆႉ။ ပေႃးမၼ်းၸဵပ်းတီႈၶႃၵေႃႈ မႃးတီႈၶႃၸဵပ်းၼႆႉ၊ ၸဵပ်းတီႈၵူၼ်ႈၵေႃႈ မႃးတီႈၵူၼ်ႈၸဵပ်းၼႆႉ၊ ၸဵပ်းတီႈဢႅဝ်ၵေႃႈ မႃးတီႈဢႅဝ်ၸဵပ်းၼႆႉ၊ ၸဵပ်းတီႈတွင်ႉၵေႃႈ မႃးတီႈတွင်ႉၸဵပ်းၼႆႉ၊ ၸဵပ်းတီႈႁူဝ်ၵေႃႈ မႃးႁူဝ်ၸဵပ်းၼႆႉ။ ဢၼ်ၼၼ်ႉ ပွင်ႇဝႃႈ မၼ်းႁၼ်ၵဝ်ဢၼ်ၼၼ်ႉ။ ႁူဝ်ၵဝ်ၸဵပ်း မိုဝ်းၵဝ်ၸဵပ်း ၶႃၵဝ်ၸဵပ်း ၵူၼ်ႈၵဝ်ၸဵပ်း ဢႅဝ်ၵဝ်ၸဵပ်း တွင်ႉၵဝ်ၸဵပ်း မၼ်းမႃးတီႈတူဝ်မၼ်းၼႃႇ။ ႁူဝ်ၸဵပ်း ႁူဝ်ဢမ်ႇမီး၊ ၸဵပ်းၼႆႉမီး ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၶႃၸဵပ်း ၶႃဢမ်ႇမီး၊ ၸဵပ်းၼႆႉမီး ဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၸဵပ်း ဢႅဝ်ဢမ်ႇမီး၊ ၸဵပ်းၼႆႉမီး ပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတ။ တွင်ႉၸဵပ်း တွင်ႉဢမ်ႇမီး၊ ၸဵပ်းၼႆႉမီး ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ႁူဝ်ၸဵပ်း ႁူဝ်ၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ။ ပေႃးဢဝ်ႁူဝ်ဢွၵ်ႇၵေႃႈ ဢမ်ႇမီးၸဵပ်းဢႃႈ၊ ႁူဝ်ပဵၼ်ဢၵျွင်းၼေႃႈ။ ပေႃးဢဝ်ၶႃဢွၵ်ႇၼႆၵေႃႈ ဢမ်ႇမီးဢၸဵပ်း၊ ဢဝ်ဢႅဝ်ဢွၵ်ႇၵေႃႈ ဢမ်ႇမီးဢၸဵပ်း၊ ပေႃးဢမ်ႇမီးႁူဝ်ၵေႃႈ ဢမ်ႇမီးၸဵပ်းဢႃႈ၊ ဢမ်ႇမီးမိုဝ်းၵေႃႈ ဢမ်ႇမီးၸဵပ်းဢႃႈ၊ ဢမ်ႇမီးၶႃၵေႃႈ ဢမ်ႇမီးၸဵပ်းဢႃႈ၊ ဢမ်ႇမီးတွင်ႉၵေႃႈ ဢမ်ႇမီးၸဵပ်းဢႃႈ၊ ဢမ်ႇမီးဢႅဝ်ၵေႃႈ ဢမ်ႇမီးၸဵပ်း၊ ဢမ်ႇမီးၵူၼ်ႈၵေႃႈ ဢမ်ႇမီးၸဵပ်းဢႃႈ။ ယွၼ်ႉပိူဝ်ႈဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်လႄႈ ၸင်ႇတေမီးၸဵပ်း။ လႄႈၵေႃႈ ပိူဝ်ႈႁူဝ် ၶႃ မိုဝ်း ၵူၼ်ႈ တွင်ႉ ဢႅဝ် ဢၼ်ၼႆႉ မၼ်းပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းဢၼ်သႅပ်ႇၼၼ်ႉ ပဵၼ်ဢၵျူဝ်းတုၵ်ႉၶ။ ဢဝ်တီႈႁဵတ်ႇမၼ်းၵမ်းလဵဝ် ဢဝ်တီႈဢၵျွင်းမၼ်းၵမ်းလဵဝ်။ မီးႁူဝ်ၵေႃႈ မၼ်းတေဢဝ်ဢၼ်လႂ်ၸဵပ်း၊ မီးၶႃ မၼ်းတေဢဝ်ဢၼ်လႂ်ၸဵပ်း၊ မီးမိုဝ်း မၼ်းတေဢဝ်ဢၼ်လႂ်ၸဵပ်း၊ မီးၵူၼ်ႈ မၼ်းတေဢဝ်ဢၼ်လႂ်ၸဵပ်း၊ မီးဢႅဝ် မၼ်းတေဢဝ်ဢၼ်လႂ်ၸဵပ်း၊ မီးတွင်ႉ မၼ်းတေဢဝ်ဢၼ်လႂ်ၸဵပ်း။ ၸင်ႇဝႃႈ ဢဝ်ငဝ်ႈမၼ်းၵမ်းလဵဝ် မၼ်းလူဝ်ႇၵႂႃႇယွင်ႇဢီႈသင်ၼမ်ဢေႃႈ၊ လူဝ်ႇဢဝ်ငဝ်ႈမၼ်းၼႆႉလႄႈ ၵွႆပႅတ်ႈမၼ်းၵႄႈ ပိူင်လူင်မၼ်း။ ဢၼ်ၼႆႉႁဝ်းဝႃႈ လွင်ႈဢတ်ႉတ ဢၼ်တီႈမၼ်းပဵၼ်ပိူၵ်ႇမၼ်း။ ၵေႃႈၼႆ ၶဝ်ႈမႃးတီႈလွၼ်ႉမၼ်းၼႆႉ လွၼ်ႉမၼ်းၼႆႉ ပဵၼ်သင်ဢႃႈ၊ ပဵၼ်ၸႂ်။ ဢၼ်ၵၢင်ၵၢင်မၼ်းၼၼ်ႉ ပဵၼ်ၸႂ်။ တီႈဝႃႈပဵၼ်လွၼ်ႉလိုၵ်ႉလိုၵ်ႉ ဢမ်ႇပႆႇၸႂ်ႈတိူဝ်ႉ၊ ပဵၼ်လွၼ်ႉဢၼ်ၵၢင်ၵၢင်ၼႆႉ ၵႅၼ်ႇလွၼ်ႉမၼ်းတႄႉတႄႉ ဢမ်ႇပႆႇၸႂ်ႈတိူဝ်ႉ၊ တိုၵ်ႉပဵၼ် ၵဝ်ၼႆႉ မၼ်းတိုၵ်ႉပဵၼ်ၼင် ပိူၼ်ႈႁွင်ႉဝႃႈ ၼင်ႁေႃႇၼိူဝ်ႉႁေႃႇရုပ်ႈၼႆႉ၊ ၸႂ်ၼႆႉ မၼ်းတိုၵ်ႉပဵၼ်ၼိူဝ်ႉမၼ်းၵူၺ်း။ ၸဵပ်းၼႆႉ မၼ်းၸင်ႇတေပဵၼ်လွၼ်ႉ ပဵၼ်ဢဵၼ် ပဵၼ်ရုပ်ႈမၼ်းလႆႈ။ ၼႆႉမၼ်းလႅင်ဝႆႉသၢမ်ထၢၼ်ႈၵေႃႈ ဢတ်ႉတၼႆႉ တႃႇတေၸုၼ်ႉလႆႈဢတ်ႉတ မၼ်းတေလႆႈၽၢၼ်ႇလၢၼ်ႇဢဝ်သၢမ်ထၢၼ်ႈၼႃႇ။ ၵေႃႈလႆႈ ပေႃးမၼ်းၽၢၼ်ႇလၢၼ်ႇတူဝ်ၵဝ်ယဝ်ႉၼႆၵေႃႈ တေလႆႈၽၢၼ်ႇလၢၼ်ႇၸႂ်ဝႃႈၼႆ။ ပေႃးမၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈမႃးၼႆ ၸႂ်ၵေႃႈ သူႈသီႈသူႈသႃႇယူႇယၢပ်ႇ မုၼ်းယိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႅမ်ႈလီ။ ၵွပ်ႈပိူဝ်ႈယုၵ်ႈၼႆႉ မၼ်းႁဵတ်းၵၢၼ်ယူႇလီယဝ်ႉၼႆ ပေႃးၽိုၵ်းၵႂႃႇၽိုၵ်းမႃးၵေႃႈ မေႃယိူၼ်ႉလႆႈမႃးၼႃႇၵေႃႈ ဝႆႉၵႃႈတႄႉ မၼ်းယိူၼ်ႉယၢပ်ႇၼၼ်ႉ ဢၼ်ႁူႉၸဵပ်းႁူႉသႅပ်ႇၸိူဝ်းၼၼ်ႉၼႃႇ မၼ်းလိူဝ်ဢူၵ်းလိူဝ်ၸႂ်ၼႃႇ တီႈဢၼ်ႁူႉၸဵပ်းႁူႉသႅပ်ႇ ႁူႉမႆႁူႉၵႅၼ်ႇၸိူဝ်းၼၼ်ႉ။ ပေႃးဝႃႈမၼ်းယင်းတိုၵ်ႉမီးႁၼ်တူဝ်ႁၼ်ၸႂ်ယူႇၼႆ မၼ်းယင်းတိုၵ်ႉပဵၼ်ပိူၵ်ႇပဵၼ်ၼိူဝ်ႉမၼ်းၵႄႈ ပႆႇထိုင်ဝႃႈလွၼ်ႉမၼ်းတိူဝ်ႉ။ တီႈဝႃႈမၼ်းႁၼ်တူဝ်မၼ်းၼႆ လႆႈဝႃႈပဵၼ်ပိူၵ်ႇမၼ်းၵႄႈ။ တႄႇပေႃးႁဝ်းႁတ်း ပေႃးႁဝ်းမေႃဝူၼ်ႉဝၢင်းတိၵ်းတိၵ်းၼႆၵေႃႈ မၼ်းတေယိူၼ်ႉလႆႈၵႂႃႇ။ ၸင်ႇဝႃႈမၼ်းယိူၼ်ႉယၢပ်ႇလိူဝ်ပိူၼ်ႈၼႆ ပဵၼ်တူဝ်ဢႃႈ၊ ဢၼ်မၼ်းယိူၼ်ႉယၢပ်ႇလိူဝ်တူဝ်ၼၼ်ႉ ပဵၼ်ၸႂ်ဝႃႈ။ ႁၵ်ႉတူဝ်ဢမ်ႇတၼ်းႁၵ်ႉၸႂ်ဝႃႈ၊ ၵေႃႈလႆႈႁၵ်ႉၸႂ်ဢမ်ႇတၼ်းႁၵ်ႉၸဵပ်းဝႃႈ။ ၼႆႉႁၵ်ႉသၢမ်ႁၵ်ႉၼႆႉ တေလႆႈၸုၼ်ႉပႅတ်ႈမူတ်းမူတ်းသဵင်ႈသဵင်ႈဢႃႈ။ ဢၼ်ႁဝ်းႁၵ်ႉပိူၼ်ႈၼၼ်ႉဝႃႈၼၼ်ႉ ႁဝ်းလႅၼ်ၵႄႈ။ ပေႃးမိူဝ်ႈၸဵပ်းမႃး မိူဝ်ႈမီးလွင်ႈတၢင်းၶၢၼ်ၸႂ် မိူဝ်ႈထူပ်းၽေးမႃးၼႆႉ ႁဝ်းဢမ်ႇပႆႇၶုၵ်းၸႂ်လႆႈ ဢမ်ႇပႆႇဝူၼ်ႉပႆႇထိုင်တိူဝ်ႉ။ မၼ်းတေဢဝ်တူဝ်ၸဝ်ႈၵဝ်ႇၼႆႉ လွတ်ႈၼင်ႇတၢင်း။ ပေႃးမိူဝ်ႈလႂ်ႁူႉတူဝ်မႃး ၸင်ႇတေၶုၵ်းၸႂ်လႆႈမႃးတၢင်းလင်။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈဝႆႉဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၵေႃႈ ဢၼ်ႁဝ်းႁၵ်ႉပိူၼ်ႈၼႆႉ ႁဝ်းလႅၼ်ၵႄႈဝႃႈ။ ၼႆၵေႃႈ ဝူၼ်ႉတူၺ်းလူး ၸႂ်ႈဢမ်ႇၸႂ်ႈ။ ၵူၼ်းႁဝ်းၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈပဵၼ်ၽႂ်ၼႆၵေႃႈ ဝူၼ်ႉတူၺ်းလီလီ။ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်မၼ်းၼႆႉ၊ ဢၼ်မၼ်းႁၵ်ႉၼႃႇလိူဝ်တူဝ်မၼ်းၼႆႉ သမ်ႉပဵၼ်ၸႂ်မၼ်း။ ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ယူႇလီၵိၼ်ဝၢၼ်မႃးၼႆႉ ပဵၼ်ယဵဝ်ႈဝၢၼ်ၼႆႉ ပဵၼ်ၵႅၼ်ႇသိူဝ်ႇၼႆႉ ပဵၼ်သင်သေလွင်ႈလွင်ႈ ၼႂ်းတူဝ် တၢင်းၼႂ်း တၢင်းၼွၵ်ႈလႄႈသင် ပေႃးဢမ်ႇတတ်းဢွၵ်ႇ ၽႃႇဢွၵ်ႇၼႆႉ ဢမ်ႇလႆႈ တေတၢႆဢႃႈ။ ဢသၢၵ်ႈတေဢမ်ႇယၢဝ်းဢႃႈ တေလႆႈၽႃႇဢႃႈ။ မၼ်းတေၶၢၼ်ၸႂ်တိၵ်းတိၵ်း မၼ်းတေလၢမ်းၶိုၼ်ႈတိၵ်းတိၵ်းဢႃႈ။ မိူၼ်ၼင်ႇၵူၼ်းပဵၼ်ယေႃးၵႃႇ ၵႅၼ်ႇသိူဝ်ႇလႄႈသင် ပဵၼ်ယေႃးၵႃႇ သီးသူဝ်ႇယဵဝ်ႈဝၢၼ်လႄႈသင်ၼႆႉ ပိူၼ်ႈလႆႈတတ်းလူး။ ပေႃးဢမ်ႇတတ်းၵေႃႈ မၼ်းတေလၢမ်းၶိုၼ်ႈ ထိုင်တၢႆတႄႉ။ ပေႃးၵႂႃႇႁႃသြႃႇဝုၼ်ႇ မေႃယႃၼႆၵေႃႈ တေလႆႈတတ်းၼႆ တေလႆႈတတ်းၶႃ တေလႆႈတတ်းမိုဝ်း တေလႆႈတတ်းသႆႈ တေလႆႈတတ်းၽႃႇပွတ်ႇ ၸိူင်ႉၼႆ ပၢၵ်ႇၵႅဝ်ႈ ၸိူင်ႉၼႆ။ ပေႃးဢမ်ႇတတ်းၼႆ ယူႇယၢဝ်း တေတၢႆဢႃႈ။ ၵႃႈၵႃႈပၼ်ႁႂ်ႈပိူၼ်ႈတတ်းဢဝ်ၼင်ႇၵဝ်ႇ ၵွပ်ႈပိူဝ်ႈမၼ်းပႆႇၶႂ်ႈတၢႆတိူဝ်ႉ။ ဢင်ႇၵႃႇလၵ်ႉၶၼႃႇတႄႉ မၼ်းၸုတ်ႈၵႂႃႇၵေႃႈ ဢမ်ႇပဵၼ်သင်ဢႃႈ။ ပေႃးဢမ်ႇပႆႇတၢႆတိူဝ်ႉတႄႉၵေႃႈ ယဝ်ႉဢႃႈ။ မၼ်းႁၵ်ႉတူဝ်မၼ်းၼၼ်ႉဝႃႈၼၼ်ႉ ၶိုတ်းႁတ်းၸႂ်တိူဝ်ႉ ၵွပ်ႈပိူဝ်ႈမၼ်းၵူဝ်တၢႆလႄႈ မၼ်းယွမ်းသုၼ်ႉတူဝ်လႆႈၼၼ်ႉၼႃႇ။ ဢၼ်မၼ်းႁၵ်ႉၼႃႇလိူဝ်ၸႂ်မၼ်းၼႆႉ ပဵၼ်သင်လႃႇ ပဵၼ်ၸဵပ်းဢႃႈ။ ၵူၼ်းႁဝ်းၼႆႉ ပေႃးဢမ်ႇၸၢင်ႈၵႂႃႇၸၢင်ႈပႆမႃးယဝ်ႉၼႆႉ ပဵၼ်တေႇၽႅတ်ႉၼႆႉ ပဵၼ်တၢႆၽၢၵ်ႇၼႆႉ ၸိူင်ႉၼႆ ႁဝ်းႁၼ်မႃးၼမ်ၼမ်။ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ တေလၢတ်ႈၵႂၢမ်းပၼ်ပိူၼ်ႈၵေႃႈ ဢမ်ႇၸၢင်ႈလၢတ်ႈလီလီ သဵင်ၵေႃႈဢမ်ႇဢွၵ်ႇဢႃႈၼႃႇ။ ပိူၼ်ႈဝႃႈသင် ႁဝ်းဝႃႈသင်ၵေႃႈ ပိူၼ်ႈဢမ်ႇငိၼ်းၼေႃႈ ပိူၼ်ႈထွမ်ႇလႆႈၼႃႇ။ ထၢင်ႇၸႂ်လမ်ဢႃႈ မၢင်ပွၵ်ႈ ၸႂ်လမ်ၸႂ်ၵမ် တီႈၼိုင်ႈႁင်းၵူၺ်းၵေႃႈ ဢမ်ႇၸၢင်ႈၼိုင်ႈ၊ တီႈၽိုၼ်ႉႁင်းၵူၺ်းၵေႃႈ ဢမ်ႇၸၢင်ႈၽိုၼ်ႉ၊ တီႈၵႂႃႇႁင်းၵူၺ်းၵေႃႈ ဢမ်ႇၸၢင်ႈၵႂႃႇ။ ၵေႃႈ ၵႃႈလႆႈဢဝ်ၵူၼ်းၼႆႉ ဢဝ်ၵႂႃႇမႃးပၼ်။ ပေႃးပဵၼ်ၼၼ်မႃးၼႆၼႆႉ ဢမ်ႇဝႃႈၼင်ႈဝႃႈၼွၼ်း ဢမ်ႇဝႃႈလုၵ်ႉဝႃႈပႆ ၸဵပ်းၼႆႉ တိုၼ်းမီးဝႆႉသေႇသေႇၼၼ်ႉ။ လွင်ႈတၢင်းၶၢၼ်ၸႂ်ၼႆႉ ၵွပ်ႈပိူဝ်ႈဝႃႈ မၼ်းဢမ်ႇၸၢင်ႈၼိုင်ၸၢင်ႈသင် မၼ်းၼင်ႈထၢင်ႇတီႈဝႆႉ ၸၢင်ႈၽိုၼ်ႉၼႃႇ တွင်ႈၼွၼ်းၼႆႉၵေႃႈ ၼွၼ်းငၢႆဝႆႉၵႄႈ ပေႃးဢမ်ႇၸၢင်ႈၽိုၼ်ႉသၢႆႉၽိုၼ်ႉၶႂႃလူး။ ပေႃးၽိုၼ်ႉသၢႆႉၵေႃႈ ဢမ်ႇၸၢင်ႈၽိုၼ်ႉၶႂႃ၊ ပေႃးၽိုၼ်ႉၶႂႃ ဢမ်ႇၸၢင်ႈၽိုၼ်ႉသၢႆႉ။ တူဝ်လွင်ႈၵူၼ်းတီႈပဵၼ်လႄႇၽႅတ်ႉ ပဵၼ်တၢႆၽၢၵ်ႇၼႃႇ ပႆၵႂႃႇႁင်းၵူၺ်းၵေႃႈ ဢမ်ႇလႆႈလူး။ ယူႇၼႂ်းၶၢဝ်းယၢမ်း ယူႇတီႈလႂ်ၵေႃႈယဝ်ႉဢႃႈ၊ မိူဝ်ႈၼင်ႈၵေႃႈတုၵ်ႉၶ၊ မိူဝ်ႈၼွၼ်းၵေႃႈတုၵ်ႉၶ၊ မိူဝ်ႈပႆၵေႃႈတုၵ်ႉၶ၊ မိူဝ်ႈတီႈၵိၼ်ၵေႃႈတုၵ်ႉၶ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ၼႃႇ။ လႄႈ ၵွပ်ႈပိူဝ်ႈၼၼ်လႄႈ ဝၼ်းၼိုင်ႈၸဝ်ႉၸဝ်ႉၼႆႉ ၽဝတေလႆႈထူပ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၼႆႉ ယႃႇပေႁႂ်ႈမီးဢၵျၢင်ႉ ဢၼ်ႁဝ်းၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉၸိူဝ်းၼႆႉ။ ပေႃးႁဝ်းဢမ်ႇယိူၼ်ႉလႆႈၼႆ ဝၼ်းၼိုင်ႈၸဝ်ႉၸဝ်ႉမႃး တေထူပ်းဝႃႈ ႁဝ်းဢမ်ႇမေႃဝႆႉဝၢင်းၸႂ်ၵမ်းၼႆႉ ပဵၼ်ၵဝ်မူတ်းမူတ်းဢႃႈၵမ်းၼႆႉ။ သမ်ႉၵႂႃႇတၢင်ႇတၢင်းၽိတ်းပိူၼ်ႈၼႃႇၵမ်းၼႆႉ။ လုၵ်ႈၵဝ် လၢၼ်ၵဝ် ပီႈၵဝ် ၼွင်ႉၵဝ် ဢမ်ႇမႃးတူၺ်းၵဝ် ဢမ်ႇဢဝ်ၵႂႃႇႁႃမေႃယႃ ဢမ်ႇပၼ်ၵဝ်ၵိၼ်ၼႆ ဢမ်ႇပၼ်ၵဝ်ၵိၼ်ၼၼ်ႉၼႆ။ ၵွပ်ႈပိူဝ်ႈဝႃႈမၼ်း ဢမ်ႇၶၢမ်ႇၸဵပ်းလႆႈလႄႈ ဢၼ်မၼ်းႁၵ်ႉၼႃႇလိူဝ်ၸဵပ်းမၼ်းပဵၼ်ဢႃႈ ၵမ်းၼႆႉပဵၼ်ၽဝမႂ်ႇ ၶႂ်ႈတၢႆၼႃႇ ၵမ်းၼႆႉ။ ပေႃးတၢႆၵေႃႈ မၼ်းတေၵိူတ်ႇ မၼ်းတေပဵၼ်ၽဝမႂ်ႇလူး။ ပေႃးၸၢင်ႈၵႂႃႇၸၢင်ႈပႆၼႆႉ မၼ်းယင်းၶႂ်ႈၵႂႃႇသိုဝ်ႉယႃႈပိူဝ်ႇမႃးၵိၼ်တၢႆၵၼ်ၼေႃႈ။ ႁွင်ႉႁႃၽီမရၼၼၼ်ႉၵေႃႈ ယူႇၵေႃႈယူႇယၢပ်ႇၼႃႇ မႃးတီႈတီႈၵေႃႈ မႃးဝႆးဝႆးၵေႃႈ သမ်ႉပိူၼ်ႈသမ်ႉမႃးၼင်ႇၵဝ်ႇ ပေႃးဢမ်ႇပႆႇထိုင်ၶိင်ႇၶၢဝ်းယၢမ်းမၼ်းၵေႃႈ ၶဝ်ၵေႃႈဢမ်ႇၸၢင်ႈမႃးဢဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းႁၵ်ႉၼႃႇလိူဝ်ၸဵပ်းၼၼ်ႉ ပဵၼ်ၽဝမႂ်ႇ ပဵၼ်ၸၢတ်ႈၼႃႈဝႃႈ မၼ်းႁၵ်ႉၼႃႇလိူဝ်ၸဵပ်းၼၼ်ႉ ပဵၼ်သင်ၵေႃႈယဝ်ႉဝႃႈ ၶိုဝ်းမၼ်းပူၼ်ႉၸဵပ်းၼႆႉၵွၼ်ႇ ပဵၼ်ဝူဝ်းၵေႃႈယဝ်ႉ ပဵၼ်ၵႂၢႆးၵေႃႈယဝ်ႉ ပဵၼ်မႃ ပဵၼ်မႅဝ်းၵေႃႈယဝ်ႉ ႁူႉလီလီဢႃႈ မၼ်းတေပဵၼ်သင်မႃး ၵမ်ႇမၼိမိတ်ႈမၼ်းတေၵိူတ်ႇလူး။ ပေႃးမၼ်းပူၼ်ႉၶၢပ်ႈၵဝ်ႇမၼ်းၵေႃႈယဝ်ႉဢႃႈ မိူၼ်ၼင်ႇငူးတီႈလွၵ်ႈၶၢပ်ႈမၼ်းဢႃႈ လွၵ်ႈၵေႃႈလွၵ်ႈၵွၼ်ႇၼႃႇ ၶႂ်ႈပဵၼ်သင်ၵေႃႈပဵၼ်ၼႆၵွၼ်ႇ မိူၼ်ၼၼ်ၼေႃႈ။ ၵူၺ်းၵႃႈ ပေႃးႁဝ်းၽိုၵ်းၽႃႇဝၢင်းဝႆႉ မူတ်းမူတ်းသဵင်ႈသဵင်ႈ ၼႂ်းဢၼုလူမ်းမၺၢၼ်ႇၼႆႉ မၼ်းမႃးၵိူတ်ႇၶိုၼ်ႈတီႈၸဵပ်းၼၼ်ႉၼႃႇ။ ၸုၼ်ႉတူဝ်လၢႆလၢႆၵေႃႈ ဢမ်ႇပႆႇၸႂ်ႈတိူဝ်ႉ၊ ၸုၼ်ႉၸႂ်လၢႆလၢႆၵေႃႈ ဢမ်ႇပႆႇၸႂ်ႈတိူဝ်ႉ။ တီႈဢၼ်ထိုင်တီႈမၼ်းၸုၼ်ႉၸဵပ်းၼႆႉ ၸဵပ်းဢၼ်ဝႃႈၼၼ်ႉ မၼ်းပဵၼ်ဢရသႃႇမၼ်းမိူၼ်ႁိုဝ်လႃႇ။ ဝိၼ်ႇတၢင်းဢွၵ်ႇ ဝိၼ်ႇတၢင်းတူၵ်း ဝိၼ်ႇတၢင်းႁွင်ႇ ပွင်ႇတၢင်းၸၢၼ်းၵေႃႈ မၼ်းမီး ဢမ်ႇႁၼ်တူဝ် ဢမ်ႇႁၼ်ၸႂ် လိူဝ်သေၸဵပ်းလႄႈ ၼၼ်ႉၼႃႇ မၼ်းႁွင်ႉဢၼုလူမ်းမၺၢၼ်ႇၵိူတ်ႇ ပဵၼ်ၶၼ်ႇထႃႇၸုၼၼ်ႉ။ ပေႃးႁဝ်းႁတ်းၼႆ ႁဝ်းလူဝ်ႇၸုၼ်ႉၼၼ်ႉလႆႈ ၸုၼ်ႉၶၼ်ႇထႃႇလႆႈ ပဵၼ်ဢရိယႃႇၼၼ်ႉ။ ၵူၺ်းၵႃႈ မၼ်းၽၢၼ်ႇၵႂႃႇသိုဝ်ႈၵေႃႈယဝ်ႉ ၶိုဝ်းႁဝ်းမေႃၸုၼ်ႉ မေႃၽႃႇဝၢင်း ဢဝ်ၵဝ်ၼႆႉ ဢဝ်ဢတ်ႉတၼႆႉ ၵွႆပႅတ်ႈ တတ်းၶၢတ်ႇပႅတ်ႈလႆႈ။ ၵွပ်ႈပိူဝ်ႈႁူဝ်ငဝ်ႈပိုင်းမၼ်းၼၼ်ႉ မၼ်းပဵၼ်ဢတ်ႉတလူး၊ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼၼ်ႉၼႆႉ ၵဝ်ၸိူဝ်းၼႆႉ မႃးၸုၵၼ်ပဵၼ်ဢတ်ႉတ ပဵၼ်ဢတ်ႉတတိတ်ႉထိ ၶၼ်ႇထႃႇၶွင်ၵဝ်ၸိူဝ်းၼႆႉ။ ၼႆႉ ပေႃးဝႃႈလွင်ႈၶၼ်ႇထႃႇၼႆႉၼႆႉ မၼ်းတေယၢဝ်းၼေႃႈ။ ပေႃးပွင်ႇၵႂၢမ်းတႆးႁဝ်းတႄႉၵေႃႈ မၼ်းၸဵပ်းတီႈတူဝ်ၵေႃႈ ဢမ်ႇမီးတူဝ်၊ ၸဵပ်းတီႈၸႂ်ၵေႃႈ ဢမ်ႇမီးၸႂ်၊ မၼ်းၸဵပ်းဢၼ်ၼၼ်ႉၵေႃႈ ၸဵပ်းၼၼ်ႉၵေႃႈ ဢမ်ႇမီး၊ သုတ်းတီႈၸဵပ်းၼၼ်ႉၼႃႇ။ ဢမ်ႇမီးတူဝ်ဢမ်ႇၵႃး ဢမ်ႇမီးၸႂ် ဢမ်ႇမီးၸႂ်ဢမ်ႇၵႃး ၸဵပ်းၼၼ်ႉၵေႃႈ ဢမ်ႇမီး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်၊ ၽုတ်းပေႃႇမႃးတီႈၸဵပ်း ၸဵပ်းၼၼ်ႉၵေႃႈ ဢမ်ႇၸႂ်ႈ။ ၵႃႈလွင်ႈတၢင်းၽိတ်းပိူၼ်ႈယူႇတိၵ်းတိၵ်းၼႆႉၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း။ ယႃႇပေႁႂ်ႈႁဝ်းလူင်လိုမ်းဢၼတ်ႉတၼႃႇ။ ပေႃးၽိုၵ်းၸိူင်ႉၼႆသေသေ မၼ်းၶႂ်ႈမႃးၶိင်ႇလႂ်ၶၢဝ်းလႂ်ၵေႃႈယဝ်ႉ ႁဝ်းၽွမ်ႉတႃႇတေတိုၵ်းတေႃးမၼ်းယူႇသေသေ။ ၵူၺ်းၵႃႈ ပေႃးႁဝ်းႁတ်းမၼ်းၼႆၵေႃႈ ႁႂ်ႈမၼ်းၶၢမ်ႈပူၼ်ႉ ႁႂ်ႈမၼ်းတေႃႇတိုၵ်းပေႉ ဢတ်ႉတတိတ်ႉထိ ၶုၼ်သိုၵ်းလူင်ၼႆႉ တင်း ႁႂ်ႈမၼ်းပေႃးႁၼ်သိုဝ်ႈၼႃႈတၼ်းတႃၵမ်းလဵဝ် ႁဝ်းၸင်ႇတေဝႆႉဝၢင်းသႂ်ႇလႆႈ။ ပေႃးမၼ်းပႆႇၵွႆပႅတ်ႈလႆႈၼႆၼႆႉ ဢမ်ႇႁူႉမၼ်းတေပဵၼ်ႁိုဝ်လူး။ ၶၢဝ်းယၢမ်းၼႆႉ မၼ်းဢမ်ႇမၼ်ႈၵိုမ်းၼႃႇ။ ၸႂ်ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼႃႇ၊ မၼ်းတေမီးလွင်ႈတၢင်းၶတ်းၸႂ်သေႇသေႇ မၼ်းမီး ဢၼ်ယွၼ်ႇယၢၼ်းတၢင်းၶတ်းၸႂ်ၼႆႉၼမ်ဢႃႈ။ တႃႇတေမီးလွင်ႈတၢင်းၶတ်းၸႂ်ၼႆႉ မၼ်းၵႄႇ၊ ဢၼ်ယၢၼ်းၼႆႉၼမ်ဢႃႈ၊ ဢၼ်ၶဵင်ႇ ဢၼ်ႁဵတ်းတႄႉတႄႉၼႆႉ မၼ်းၵႄႇ။ ဢၼ်တႃႇတေဢမ်ႇၶႂ်ႈႁဵတ်းၼႆႉ မၼ်းတေၼမ်လိူဝ်သေဢၼ်ၶႂ်ႈႁဵတ်းဢႃႈ။ ၵွပ်ႈပိူဝ်ႈၼၼ် မိူဝ်ႈဢၼ်ထၢတ်ႈၸႂ်ႁဝ်းယင်းတိုၵ်ႉမၢၼ်ႇယူႇၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ႁတ်းၸုၼ်ႉ ႁတ်းၽိုၼ်ႉ၊ ဢၼ်ႁဝ်းယၢမ်ႈၽိုၼ်ႉၵေႃႈ ယိူၼ်ႉ ယႃႇပေၽိုၼ်ႉ၊ ဢၼ်ႁဝ်းယၢမ်ႈၼိုင်ၵေႃႈ ယိူၼ်ႉ ယႃႇပေၼိုင် ယႃႇပေၶၢႆႉ။ ဢၼ်ႁဝ်းယၢမ်ႈတၢင်ႇယူဝ်းယူဝ်းၼႆၵေႃႈ မၼ်းၸဵပ်းလီၼႆၵေႃႈ တၢင်ႇႁႂ်ႈမၼ်းသုင်သုင် မၼ်းတေလႆႈႁၼ်ၵဝ်ဝႆး ႁၼ်ၸဵပ်းဝႆးၼၼ်ႉၼႃႇ။ ၼင်ႇႁိုဝ်လႄႈ ၵႄႈမၼ်းတေၶိုၼ်ႈဝႆး၊ ၼင်ႇႁိုဝ်ၼမ်ႉမၼ်းတေၸဵဝ်းၶူတ်ႉ ၼႆၵေႃႈ သူၼ်းၾႆးမၼ်းလုၵ်ႉလုၵ်ႉဢႃႈ။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈၼၼ်ႉၼႃႇ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ။ လူမ်းႁႅင်း ၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢင်ႈသၼ်ႇဝႆၶူမ်းတႆႇ။ ၾႆးလုၵ်ႉမႆႈ ၵတ်း လိၼ်ၶႅမ်ႉၼၵ်းၶႅင်ၸိူဝ်းၼၼ်ႉ ပေႃးမၼ်းၺႃးၼမ်ႉႁုင်တိၵ်းတိၵ်းၵေႃႈ မၼ်းၵေႃႈဢူၼ်ႈပႅတ်ႈယဝ်ႉ။ ၸိုမ်းယွတ်ႇၸပ်းယၢႆႈၼႆႉ ထိုင်တီႈၼမ်ႉမၼ်းႁႅင်ႈၵႂႃႇၵေႃႈ ၶဝ်ႈလႆႈသုၵ်းဢဝ်။ ၸင်ႇဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇသၼ်ႇဝႆ ၶူမ်းတႆႇၼႃႇ ၼမ်ၵိုဝ်ဝႆးၵိုဝ်ၵေႃႈ ယႃႇပေၵူဝ် ယႃႇပေၵူဝ်မၼ်းၵႄႇ မၼ်းၼမ်ၵိုဝ်ၵေႃႈ လီၵၼ်ၼႃႇ။ ၵွပ်ႈပိူဝ်ႈၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ တႃႇမၼ်းတေၵွႆပႅတ်ႈၼၼ်ႉ မၼ်းတေပိုင်ႈဢိင်လိူဝ်သေ တုၵ်ႉၶၼၼ်ႉၼႃႇ တုၵ်ႉၶဝေႇတၼႃႇ ၼႆလႄႈ မၼ်းတေမီးတၼ်ႁႃႇ။ ဢၼ်မၼ်းမီးတၼ်ႁႃႇၼႆႉ ၵွပ်ႈပိူဝ်ႈဝႃႈ မၼ်းပၢႆႈတုၵ်ႉၶမီးဢႃႈ၊ မၼ်းၵူဝ်တုၵ်ႉၶ မၼ်းသမ်ႉၸိူၵ်ႈသုၶလႄႈ မၼ်းတေၵိူတ်ႇတၼ်ႁႃႇ။ ၵႂၢမ်းယၢၵ်ႇလႆႈ ၶႂ်ႈပဵၼ်ၶႂ်ႈမီး မီးမိူဝ်ႈတႄႉ ပိုင်ႈဢိင်လိူဝ်သေ သုၶဝေႇတၼႃႇ၊ ပိုင်ႈဢိင်လိူဝ်သေ ဢုပဵၵ်ႉၶႃႇဝေႇတၼႃႇ၊ ပိုင်ႈဢိင်လိူဝ်သေ ၵွပ်ႈပိူဝ်ႈဝႃႈ မၼ်းၸိူၵ်ႈဢၼ်ပျေႃႇမူၼ်ႈသိူဝ်း၊ ဢၼ်ၶႅမ်ႉတႄႉတႄႉၵေႃႈ မၼ်းဝၢင်းလႆႈ မၼ်းဝၢင်းတႄႉ၊ ဢၼ်ဝၢင်းလႆႈ ဢၼ်ဝႃႈၼၼ်ႉ ပဵၼ်ဢုပဵၵ်ႉၶႃႇလႄႈ ဝၢင်းဢုပဵၵ်ႉၶႃႇ ဢမ်ႇပႆႇၸႂ်ႈထိုင်ၼႃႇ။ ပေႃးဢဝ်သဵၼ်ႈတၢင်းၼိပ်ႉပၢၼ်ႇဝႃႈ ဢဝ်ဢႃႇယုင်ႇၵႂႃႇၸပ်းဝႆႉ တီႈလႂ်တီႈၼိုင်ႈ ဢၼ်ဝႃႈၼၼ်ႉ ႁွင်ႉဝႃႈပဵၼ်ဢုပဵၵ်ႉၶႃႇဝႃႈ။ ၸႂ်တိတ်းဢၼ်ပျေႃႇဢၼ်မူၼ်ႈသိူဝ်းၸိူဝ်းၼၼ်ႉ ပဵၼ်သုၶဝေႇတၼႃႇ၊ ၸႂ်တီႈဢၼ်မၼ်းဝၢင်း ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၼႂ်းဝေႇတၼႃႇသၢမ်ပိူင်ၼႆႉ ၼႂ်းထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၸိူၵ်ႈဢၼ်ပျေႃႇမူၼ်ႈဢၼ်သိူဝ်း၊ ၵွပ်ႈပိူဝ်ႈမၼ်းၸိူၵ်ႈဢၼ်ပျေႃႇဢၼ်မူၼ်ႈဢၼ်သိူဝ်း မၼ်းတေလႆႈပဵၼ်ၵႃႇမတၼ်ႇႁႃႇ။ ၵွပ်ႈပိူဝ်ႈမၼ်းပဵၼ်ဢုပဵၵ်ႉၶႃႇၼႆႉ မၼ်းတေပဵၼ်ရူႇပတၼ်ႇႁႃႇ ဢရူႇပတၼ်ႇႁႃႇၼၼ်ႉ။ ရူႇပတၼ်ႇႁႃႇ ရူႇပတၼ်ႇႁႃႇၼႆႉ မၼ်းတိုၵ်ႉပဵၼ်ဢုပဵၵ်ႉၶႃႇဝေႇတၼႃႇၼၼ်ႉ။ ၵေႃႈလႄႈ ပေႃးတုၵ်ႉၶဝေႇတၼႃႇပေႃႇမႃးၼႆႉ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ မၼ်းၶႂ်ႈထူပ်းၺႃးတုၵ်ႉၶၼႆႉၼႃႇ မၼ်းၸင်ႇတေဢဝ်ၸႂ်ပဵၼ် ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵေႃႈၼႆ ပေႃးပဵၼ်သဵၼ်ႈတၢင်းၼိပ်ႉပၢၼ်ႇၼႆႉ ဢၼ်ပျေႃႇဢၼ်မူၼ်ႈသိူဝ်းၵေႃႈ ဢမ်ႇၸူမ်း၊ ဢၼ်တုၵ်ႉ ဢၼ်ဢုပဵၵ်ႉၶႃႇၼၼ်ႉၼႆႉၵေႃႈ မၼ်းၶႂ်ႈမႃးၸူးၵေႃႈ ဢမ်ႇၶၢၼ်ႉမၼ်း ဢမ်ႇဢဝ်ဝၢင်းဝႆႉတီႈလႂ်တီႈၼိုင်ႈ။ တုၵ်ႉၶဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ဢမ်ႇၵူဝ်ၼႃႇ၊ မၼ်းတေၸဵဝ်းမႃးဝႆးဝႆး ၸဵဝ်းမႃးသုတ်းသုတ်း ၼႃႇ မၼ်းတေလုၵ်ႉဝႆး ၼႆႉၵေႃႈ ႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈၼႃႇ လႄႈ မၼ်းတေႁၼ်တုၵ်ႉၶ ႁၼ်ၸဵပ်းဝႆးၼႆႉ ၶွင်ထမ်ႇမတႃႇ ၶွင်လူၵ်ႈလေႃးၵၼႆႉ မၼ်းပၢႆႈတုၵ်ႉၶလူး။ ပေႃးလွင်ႈတၢင်းၼိပ်ႉပၢၼ်ႇ ဝိပသ်သၼႃႇၼႆႉ မၼ်းပၢႆႈၼႃႇ တုၵ်ႉၶၼႆႉ ႁၼ်ဢဝ်တုၵ်ႉၶပဵၼ်တြႃးၼႃႇ။ တီႈလီ ထမ်းမီးႁၼ် ႁၼ်တုၵ်ႉၶၼႃႇ၊ ထမ်းမီးႁၼ် ႁၼ်ၸဵပ်းၼႃႇ၊ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇသၼ်ႇဝႆၶူမ်းတႆႇၼႃႇ။ ထမ်းၸႂ်ႁူႉႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဢၼတ်ႉတ။ ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ၊ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ၊ ႁူႉဝႃႈဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်လႄႈ မၼ်းၶႂ်ႈၸဵပ်းမႃးပၢၼ်တၢႆၵေႃႈ မၼ်းတိုၼ်းဢမ်ႇၵူဝ်၊ မၼ်းတိုၼ်းႁူမ်ၸူမ်းတႃႇတေႁပ်ႉတွၼ်ႈလႆႈသေႇသေႇ ဢၼ်တုၵ်ႉၶၼၼ်ႉ။ ၸင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ မၼ်းလုၵ်ႉတီႈလႂ်မႃး၊ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်းၼၼ်ႉ၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ၵွပ်ႈပိူဝ်ႈထမ်းမီးမၼ်းႁၼ်ၼၼ်ႉၼႃႇ၊ ႁၼ်ဝႃႈမၼ်းမီးၸဵပ်း မီးတုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈ ၸဵပ်းလႄႈတုၵ်ႉၶၼႆႉ ပဵၼ်ဢၼတ်ႉတ။ ယွမ်းႁပ်ႉၸဵပ်းလႄႈ ယွမ်းႁပ်ႉတုၵ်ႉၶလႄႈ ဢေႃႈ ၸဵပ်းတုၵ်ႉၶလႄႈ မၼ်းပဵၼ်ၼႆၼႆၵေႃႈ မၼ်းပဵၼ်ဢၼတ်ႉတဝႆႉလူးၼႆ၊ ဢမ်ႇဢုပ်ႉပိူင်ႇလႆႈလူးၼႆ။ မၼ်းတေဢမ်ႇၸဵပ်းသေႇသေႇၼင်ႇၵဝ်ႇ၊ ပေႃးႁဝ်းဝူၼ်ႉၸပ်းၸပ်းၵႂႃႇ ႁဵတ်းပၼ်ႇမၢၼ်ႇၵႂႃႇၼႆၵေႃႈ ၸဵပ်းမၼ်းၵေႃႈသုတ်းဢႃႈ။ မိူၼ်ယၢမ်းၼၼ်ႉ ပေႃးမၼ်းၶိုၼ်ႈၵႂႃႇ ယၢမ်းမၼ်းသဵင်ႈၵႂႃႇ တူၵ်းၵႂႃႇလွၵ်ႇၾႆးၼႆႉ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ မၼ်းတေသူင်ႇႁဝ်းထိုင်ၸိၵ်းထိုင်ယွတ်ႈထိုင်ၸွမ်။ ပေႃးၶႂ်ႈပူၼ်ႉတုၵ်ႉၶၵေႃႈ တေလႆႈယိူၼ်ႉ၊ ပေႃးၶႂ်ႈထိုင်သုၶၵေႃႈ တေလႆႈယိူၼ်ႉတုၵ်ႉၶ၊ ပေႃးၶႂ်ႈသႃႇၵေႃႈ တေလႆႈၼႃႇဢိတ်းၼိုင်ႈၼၼ်ႉၼႃႇ။ မၼ်းတေလႆႈသႃႇလႆႈ။ ပေႃးၶႂ်ႈပူၼ်ႉတၢင်းတုၵ်ႉၶၵေႃႈ တေလႆႈယိူၼ်ႉယၢပ်ႇ၊ မၼ်းတေလႆႈပူၼ်ႉတၢင်းတုၵ်ႉၶ တေလႆႈထိုင်သုၶလႆႈၼၼ်ႉၼႃႇ။ ၼႆႉ မၼ်းပဵၼ်ၼႆႉ။ ပေႃးပဵၼ်ၸိူင်ႉၼၼ်ၼၼ်ႉၼႆ တၼ်ႇႁႃႇၼႆႉ မၼ်းတမ်းႁႅၼ်းၵႂႃႇ။ ပေႃးယွမ်းႁပ်ႉတုၵ်ႉၶ ႁူမ်ၸူမ်း တႃႇတေႁပ်ႉတုၵ်ႉၶ ဝႃႈ ဝၢင်းပႅတ်ႈဢၼတ်ႉတ တိၵ်းတိၵ်းၼႆႉ ၵႂၢမ်းယၢၵ်ႈၶႂ်ႈပဵၼ်ဢၼ်ၼၼ်ႉဢၼ်ၼႆႉၼႆႉ မၼ်းတိုၼ်းမီး မၼ်းယဝ်ႉၵႂႃႇတီႈၼၼ်ႈၵမ်းလဵဝ်။ ၼႆႉၸင်ႇဝႃႈ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ တႃႇတေၵွႆပႅတ်ႈတၼ်ႇႁႃႇလႆႈၼႆႉ တေလႆႈပိုင်ႈဢိင်လိူဝ်သေ တုၵ်ႉၶ ထမ်းၼႆႉ ႁၼ်ႁၼ်တုၵ်ႉၶ ပိုင်ႈဢိင်လႄႈၼႆလႄႈ ထမ်းၸႂ်ႁူႉႁူႉဝႃႈ တုၵ်ႉၶၼႆႉ မၼ်းပဵၼ်ယူႇၼႆ ပဵၼ်ဢၼတ်ႉတ။ ပေႃးပဵၼ်ၼၼ်မႃးၼႆ တၼ်ႇႁႃႇၼႆႉ မၼ်းၸၢင်ႈသိုပ်ႇၵႂႃႇလႆႈၼႃႇ။ ပေႃးဢမ်ႇပဵၼ်ၼၼ်ၼႆ မၼ်းတေသိုပ်ႇဝႃႈၼႃႇ တၼ်ႇႁႃႇ ၵႂၢမ်းယၢၵ်ႈၶႂ်ႈပဵၼ်ၶႂ်ႈမီး ၸိူဝ်းဢၼ်မူၼ်ႈဢၼ်ပျေႃႇဢၼ်သိူဝ်း ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ပဵၼ်တၼ်ႇႁႃႇသဵင်ႈလူး။ ပိုင်ႈဢိင်လိူဝ်သေသုၶၵေႃႈယဝ်ႉ ပိုင်ႈဢိင်လိူဝ်သေဢုပဵၵ်ႉၶႃႇၵေႃႈယဝ်ႉ။ ၵေႃႈလႆႈ ပေႃးပဵၼ်တၼ်ႇႁႃႇၼႆၵေႃႈ ပဵၼ်ဢုပႃႇတၢၼ်ႇၼၼ်ႉၼႃႇ ၸႂ်ၸပ်းၸႂ်ၸွႆးဢဝ်ၼႃႇ ၵေႃႈလႆႈ။ ပေႃးၸႂ်ၸပ်းၸႂ်ၸွႆးဢဝ်ၼႆ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇဢမ်ႇၶၢဝ်ဢမ်ႇလမ် မၼ်းၵိူတ်ႇဢဝ်။ ၵၢမ်ႇလမ် လႆႈႁဵတ်းမိူၵ်ႈႁဵတ်းဢမ်ႇလီဝႆႉ ၶုၵ်းၸႂ်လႆႈမႃးၼႆၵေႃႈ လၼ်ႇလူင်းတၢင်းတႂ်ႈ ႁွင်ႉဝႃႈ ၵၢမ်ႇလူင်းတၢင်းတႂ်ႈ ဢၵုသူဝ်ႇၵၢမ်ႇ ပိူၼ်ႈႁွင်ႉၵၢမ်ႇလမ်။ ၵၢမ်ႇၶၢဝ်ၼႆႉ ပေႃးလႆႈႁဵတ်းလီဝႆႉၼႆ ၶုၵ်းၸႂ်လႆႈၵၢၼ်လီ ဝႃႈပဵၼ်ၵူၼ်းပဵၼ်ၽီ မၼ်းၵေႇ။ တၢင်းၼႂ်းၵၢမ်ႇၶၢဝ်လမ်ၼႆႉ မၼ်းလႆႈသမထ။ ပေႃးယၢမ်ႈလႆႈသမထၼႆၵေႃႈ ထိုင်တီႈမၼ်းမႃးၼႆႉ ဢဝ်ၸႂ်ဝႆႉပဵၼ်ဢုပဵၵ်ႉၶႃႇ ဢမ်ႇတူၺ်းၸဵပ်း ဢမ်ႇတူၺ်းသင်ၼႆႉ ယင်းတိုၵ်ႉပဵၼ်ၵၢမ်ႇ ဢမ်ႇပႆႇပူၼ်ႉၵၢမ်ႇလႆႈ ယင်းတိုၵ်ႉမီးၸိူဝ်ႉၽၼ်းၸိူဝ်ႉၵၢမ်ႇယူႇ။ ၵမ်ႇမုတ မတတိ လေႃးၵေႃးၼႆႉ မီးၵၢမ်ႇဝႆႉပဵၼ်ၸိူဝ်ႉပဵၼ်ၽၼ်းၼႃႇ ယင်းတိုၵ်ႉမီးၵၢမ်ႇ ယင်းတိုၵ်ႉလႆႈပိုင်ႈဢိင်ၵၢမ်ႇ။ ၵူၺ်းၵႃႈ ပေႃးလေႃးၵုတ်ႉတရႃႇၼႆႉ ဢမ်ႇဢဝ်ၵၢမ်ႇၼႆႉ မၼ်းယူႇၼိူဝ်ၵၢမ်ႇ ပေႃးၸင်ႇႁွင်ႉဝႃႈ လေႃးၵုတ်ႉတရႃႇ။ လေႃးၵီႇၼႆႉ မၼ်းၸွမ်းၵၢမ်ႇ၊ လေႃးၵုတ်ႉတရႃႇၼႆႉ မၼ်းယူႇၼိူဝ်ၵၢမ်ႇ။ ၼႆႉ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆႉ မၼ်းၶႂ်ႈၸဵပ်းၶႂ်ႈၶၢၼ်ၸႂ်မႃး ၵိူတ်ႇ သတိၵဝ်ၵေႃႈ ပေႃးဢမ်ႇမီးဢႃႈ၊ တူဝ်ၵဝ်ၵေႃႈဢမ်ႇမီးဢႃႈ၊ ႁတ်းၸုၼ်ႉႁတ်းၽႃႇဝၢင်းလႆႈ၊ ၸႂ်ၵဝ်ၵေႃႈ ပေႃးဢမ်ႇမီးဢႃႈ၊ ၸဵပ်းၵဝ်ၵေႃႈ ပေႃးဢမ်ႇမီးဢႃႈ။ ဢၼ်ပိူၼ်ႈပၢႆႈတုၵ်ႉၶ မၼ်းသမ်ႉပၢႆႈတုၵ်ႉၶ မၼ်းသမ်ႉႁူမ်ၸူမ်းတႃႇတေႁပ်ႉလႆႈသေႇသေႇ တုၵ်ႉၶလႄႈၸဵပ်းၼႆႉ မၼ်းသုတ်းတီႈၼၼ်ႈၼႃႇ။ မၼ်းတေၸၢင်ႈၵိူတ်ႇလႆႈၸိူဝ်းတၼ်ႇႁႃႇ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းဢဝ်ၺၢၼ်ႇႁဝ်းဝူၼ်ႉတူၺ်းလီလီ။ ၵွပ်ႈပိူဝ်ႈၼၼ်ၼႆႉ တႃႇမၼ်းတေပဵၼ်တၼ်ႇႁႃႇ တႃႇမၼ်းတေပဵၼ်ဢုပႃႇတၢၼ်ႇ တႃႇမၼ်းတေပိုင်ႈဢိင်လိူဝ်သေၵၢမ်ႇၼႆႉ မၼ်းဢမ်ႇမီးဢေႃႈ။ ၸင်ႇဝႃႈ ဢၼ်တတ်းၵၢမ်ႇလႆႈၼႆႉ ပဵၼ်လေႃးၵုတ်ႉတရႃႇ၊ ဢၼ်ၸွမ်းၵၢမ်ႇၼႆႉ ပဵၼ်လေႃးၵီႇ၊ ပိုင်ႈဢိင်လိူဝ်ၵၢမ်ႇၼႆႉ ပဵၼ်လေႃးၵီႇ။ ပေႃးပဵၼ်လေႃးၵုတ်ႉတရႃႇၼႆႉ ဢမ်ႇလူဝ်ႇၵၢမ်ႇ၊ မၼ်းတတ်းၵၢမ်ႇလႆႈ။ ဢၼ်ၼႆႉ မၼ်းပဵၼ်ၶေႃႈလမ်ႇလွင်ႈတႄႉတႄႉလူး။ သင်ဝႃႈ ၼမ်ႉတွၼ်းၽွၼ်းလီ ဢၼ်တီႈႁဝ်းႁၼ်ၸဵပ်း ဢၼ်ႁဝ်းႁၼ်တုၵ်ႉၶ ဢၼ်ႁဝ်းႁၼ်ယူႇႁူႉယူႇ ဢၼ်ႁဝ်းမေႃယွမ်းႁပ်ႉဢဝ်ၼၼ်ႉ ၽွၼ်းလီမၼ်းၼၼ်ႉ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ၵွပ်ႈပိူဝ်ႈမၼ်းပဵၼ်ၸၼ်ႉလေႃးၵုတ်ႉတရႃႇ မၼ်းတေႁဵတ်းတၼ်ႇႁႃႇၼႆႉ တူၵ်းၶၢတ်ႇပႅတ်ႈ။ ပေႃးတၼ်ႇႁႃႇတူၵ်းၶၢတ်ႇပႅတ်ႈယဝ်ႉၼႆၵေႃႈ တူင်ႇဝူင်းလေႃႉၼႆႉၵေႃႈ တႅၵ်ႇပႅတ်ႈယဝ်ႉ။ ဢမ်ႇၸၢင်ႈပၼ်ႇယဝ်ႉ ဢမ်ႇၸၢင်ႈပၼ်ႇႁဝ်း ၵိုတ်းပႅတ်ႈယဝ်ႉ။ ၵိုတ်းပႅတ်ႈယဝ်ႉၵေႃႈ ႁဝ်းတေဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇတတ်းၵၢမ်ႇလႆႈၼႆၵေႃႈ လၼ်ႇၶဝ်ႈတီႈမရၼ တီႈၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ တၢႆပဵၼ်ၵူၼ်းယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ ပေႃးၵၢပ်ႈမိူဝ်ႈလဵဝ် ၶႅၼ်းႁၢႆႉ။ ၵူၼ်းတၢႆယူႇ လၢၼ်ႉၵေႃႉ 10 လၢၼ်ႉၵေႃႉ တႃႇတေၶိုၼ်းၵိူတ်ႇပဵၼ်ၵူၼ်းမီးၼိုင်ႈၵေႃႉ လိူဝ်သေၼၼ်ႉၵႂႃႇ ပႄႇသီႇၵူႈမီးမူတ်းၼႃႇ။ ၶိုၼ်ႈတၢင်းၼိူဝ်တႄႉ ဢမ်ႇလူဝ်ႇဝႃႈဝႃႈ ၶႅၼ်းၵႆၼႃႇဝႃႈ။ တွင်ႈၽီတၢႆဢွၵ်ႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်းမီးၼိုင်ႈၵေႃႉ လိူဝ်သေၼၼ်ႉၵႂႃႇ ပႄႇသီႇၵူႈမီး။ ၸႂ်ႈဝႃႈ ၵူၼ်းၽီၵေႃႈယင်းပဵၼ်ၼႃႇ၊ သၢင်ၵေႃႈမိူၼ်ၼၼ်ဝႃႈ၊ တၢႆဢွၵ်ႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ တႃႇတေပွၵ်ႈၶိုၼ်းမႃး တေပတိသၼ်ႇတီႇပဵၼ်ၵူၼ်းၶိုၼ်းၼႆႉ မီးၼိုင်ႈၵေႃႉ၊ လိူဝ်သေၼၼ်ႉ ပွၵ်ႈၶိုၼ်းဢပႄႇသီႇၵူႈမီးဝႃႈ။ ၵွပ်ႈဝႃႈ မိူင်းဢပႄႇသီႇၵူႈမီးၼႆႉ မၼ်းငၢမ်ႇၼႃႇ၊ မၼ်းပဵၼ်မိူင်းတႄႉ ၶွင်ၽႂ်ၶွင်မၼ်းၵူႈၵေႃႉ မိူၼ်ၼင်ႇမိူင်းႁဝ်းဢႃႈ ပဵၼ်တီႈၵိူတ်ႇႁဝ်းၼၼ်ႉ ပႄႇသီႇၵူႈမီးၼၼ်ႉ။ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉ ပိူၼ်ႈပၼ်ႁဝ်းမႃး ၸူဝ်ႈၵႅပ်ႉၸူဝ်ႈၶၢဝ်း၊ မၼ်းပဵၼ်တီႈဢၼ်ႁဝ်းဝၢၼ်ႇၸိူဝ်ႉဝၢၼ်ႇၽၼ်း ပေႃးၽႂ်လႅတ်းၵေႃႈ မၼ်းလူဝ်ႇၶတ်းၸႂ်ဝႆးဝႆး ၼင်ႇႁိုဝ်မၼ်းတေပူၼ်ႉတုၵ်ႉၶ။ ပေႃးၽႂ်ငိူဝ်ႈၼႆၵေႃႈ ပိူၼ်ႈမီးဢူဝ်းၵၢတ်ႇပၼ်ႁဝ်းမႃးၼႆ ႁဝ်းသမ်ႉၶႂ်ႈႁႃလွၵ်းလၢႆးပွၵ်ႈၵႂႃႇၶိုၼ်းၼႆၵေႃႈ ဢမ်ႇၸႂ်ႈႁိုဝ်ၼႃႇ။ ဢၼ်ၼႆႉၵေႃႈ မီးတီႈတူဝ်ၽႂ်ၸႂ်မၼ်းဝႆႉၼင်ႇၵဝ်ႇ၊ ဢမ်ႇမီးၽႂ်ၸွႆႈလႆႈ။ ၽြႃးပဵၼ်ၸဝ်ႈ ဢွၵ်ႇမႃး ပၢၵ်ႇသူ မိုၼ်ႇသူ ႁဵင်သူၵေႃႈ ဢမ်ႇၸွႆႈလႆႈၼင်ႇၵဝ်ႇ။ ပေႃးႁဝ်းဢမ်ႇၸွမ်းသဵၼ်ႈတၢင်းၵႂၢမ်းသွၼ်ၽြႃးၼႆၵေႃႈ ႁဝ်းဢမ်ႇႁဵတ်းၸွမ်းၼႆၵေႃႈ ဢမ်ႇမီးၽႂ်ၸွႆႈလႆႈၼင်ႇၵဝ်ႇ။ လိူဝ်သေ ပွၵ်ႇၼႄသဵၼ်ႈတၢင်းလႄႈ ၵွပ်ႈပိူဝ်ႈၼၼ်လႄႈ ပေႃးဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼၼ်ႉ ၶိုဝ်းႁဝ်းဝႆႉၵႃႈၶၼ် ဢမ်ႇၸႂ်ႈဝႃႈ ဢွၼ်ၵၼ်မႃးၶႃႈတူဝ်ၶႃႈၸႂ် ဢမ်ႇၸႂ်ႈ။ ၵွပ်ႈပိူဝ်ႈပၵ်းပိူင်မၼ်းမီးဝႆႉၸိူင်ႉၼႆယဝ်ႉလႄႈ ႁဝ်းၵေႃႈၸွမ်းပၵ်းပိူင် ၼၼ်ႉလႄႈ ပေႃးႁဝ်းတေပေႃးလႆႈပူၼ်ႉတုၵ်ႉၶတႄႉ ႁဝ်းၵေႃႈတေလႆႈၽိုၵ်း ထိုင်ပေႃးႁၼ်တုၵ်ႉၶတႄႉ။ ၼၼ်ႉလႄႈ ပေႃးတေပူၼ်ႉမၼ်းလႆႈၼႆ ပေႃးႁဝ်းဢမ်ႇႁူႉလွင်ႈမၼ်းတႄႉတႄႉၼႆၵေႃႈ ဢမ်ႇမီးဢႃႈ တႃႇတေပူၼ်ႉမၼ်းလႆႈ။ ပေႃးႁူႉလွင်ႈမၼ်းၼႆ ႁဝ်းၵေႃႈမေႃပူၼ်ႉမၼ်းလႆႈ။ ၵွပ်ႈဝႃႈ တုၵ်ႉၶၼႆႉ ဢၼ်ၸဵပ်းၼႆႉ မၼ်းပဵၼ်ၽွၼ်းဢၼ်ၸူဝ်းၵၼ်ၼႃႇ။ တႄႉဝႃႈ မၼ်းၸဵပ်း ၶႂ်ႈၸဵပ်းႁၢႆ ၵွပ်ႈပိူဝ်ႈမီးၶႃလႄႈမီး ၵွပ်ႈပိူဝ်ႈၶႃၵဝ်ၼႆႉၸဵပ်း မၼ်းလူဝ်ႇမေႃႁူႉလိုၵ်ႉလိူဝ်ၼၼ်ႉၼႃႇ။ ႁႃႁဵတ်ႇႁၢင်ႈဢဝ်မၼ်း ႁႂ်ႈထူပ်းမၼ်းၼႃႇ။ တီႈဢၼ်ႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်းၼၼ်ႉၼႃႇ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇဢၵျွင်းတုၵ်ႉၶတႄႉတႄႉ။ ပေႃးႁဝ်းမေႃၵွၵ်းဢွၵ်ႇယဝ်ႉၼႆ တႃႇမၼ်းတေႁၼ်ဢၼ်ၼႆႉၼႆၵေႃႈ ၸွင်ႇဝႃႈႁဝ်းလႆႈမႃးၼင်ႈ ၼင်ႈႁိုင်ၼႆႉ တီႈၵေႇသုတ်းမၼ်းၵေႃႈ 2 ၸူဝ်ႈမူင်း ၸူဝ်ႈမူင်းၶိုင်ႈ 3 ၸူဝ်ႈမူင်းၸိူဝ်းၼႆႉ မၼ်းတေလႆႈတေႃႇတႄႉႁၼ်ၵဝ်မႃးၵႂႃႇလူး။ မၼ်းသုမ်းၼင်ႇၵဝ်ႇ။ ဢၼ်ပိူၼ်ႈၶဵင်ႇဝႃႈတႄႉ 7 ဝၼ်း ယႃႇပေၵိၼ်ၶဝ်ႈဢႃႈ၊ 1 လိူၼ် ယႃႇပေၵိၼ်ၶဝ်ႈဢႃႈ၊ လူဝ်ႇၼင်ႈဢဝ် တင်းဝၼ်းတင်းဝၼ်း 24 ၸူဝ်ႈမူင်းၼႆႉ 12 ၸူဝ်ႈမူင်းၼႆႉ ၼင်ႈပဵၼ်ဝူင်ႈၼႆႉ ၸိူင်ႉၼႆ ဢၼ်ၼၼ်ႉလႆႈၶဵင်ႇ၊ ႁဝ်းၵေႃႈဢမ်ႇတၢၼ်ႇၼၼ်ႉၼေႃႈ။ ႁဝ်းၵေႃႈဢမ်ႇႁဵတ်းထိုင်တၢၼ်ႇၼၼ်ႉၼႃႇၵေႃႈ ၼမ်ၼမ်ၵေႃႈ ဢမ်ႇပူၼ်ႉမွၵ်ႈ 3 ၸူဝ်ႈမူင်းၼႆႉ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆႉ မၼ်းႁၼ်ၵဝ်လီလူး။ ၼႆႉ ပေႃးမၼ်းႁၼ်ၵဝ်ၼႆႉ ၼင်ႈမိူဝ်ႈလႂ်ဢဝ်ၸႂ်တၢႆ ႁဝ်းပေႃးၵိူတ်ႇၼႆႉလီယူႇ။ ႁဝ်းၸင်ႇလႆႈႁူႉတႄႉတႄႉ ဢၼ်လႂ်ပဵၼ်ဢၼ်လႂ်။ လွင်ႈပိူၼ်ႈၼႆႉ မၼ်းၸင်ႇလႆႈလိုမ်းပႅတ်ႈဢႃႈ။ ပေႃးမၼ်းႁၼ်ၵဝ်ၵေႃႈ မၼ်းႁၼ်ပိူၼ်ႈဢႃႈ။ ပေႃးမၼ်းတိုၵ်ႉႁၼ်ပိူၼ်ႈယူႇ မၼ်းပႆႇႁၼ်ၵဝ်တိူဝ်ႉ။ ၶိုဝ်းႁဝ်းပွင်ႇဢၼ်ၼႆႉ ပေႃးႁၼ်ပိူၼ်ႈဢမ်ႇႁၼ်ၵဝ်၊ ပေႃးႁၼ်ၵဝ်ဢမ်ႇႁၼ်ပိူၼ်ႈ သမ်ႉတေလႆႈဢဝ်ဢၼ်လႂ်လႃႇ။ မၼ်းလူဝ်ႇႁၼ်ၵဝ်၊ ပေႃးႁၼ်ၵဝ် သမ်ႉတေလႆႈႁႂ်ႈဢဝ်ၵဝ်ဢွၵ်ႇတိၵ်းတိၵ်းၼၼ်ႉၼႃႇ။ ၵၢၼ်ႁဵတ်းမၼ်း မၼ်းပဵၼ်ဢၼ်ၼၼ်ႉၼႆႉ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉႁိုင် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပွၵ်ႇ ၵိူတ်ႇၶိုၼ်ႈပဵၼ်မႃးၼႆႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။